ၶမ်ႈၼႆႉႁဝ်းၵႂႃႇတႅမ်ႈၶူတ်ႉထႅင်ႈဢေႃႈ။ ဢႃႇလူဝ်း 8:57 တေႁဵတ်းၸႃႉႁိုဝ်ၼႆႉဢႃႈ။ 8:57 ၼႆႉ လွင်ႈၾင်းသျၢၼ်ႇမႃးၼႆႉၼႃႇ။ တေႃႇထိုင်ၼႂ်းလွင်ႈၾင်းသျၢၼ်ႇမႃး ႁဝ်းတေလၢတ်ႈၼႄပႃးဢဝ်ၵႂၢင်ႈၵွၼ်ႇ။ ဢၼ်ၼႆႉၵေႃႈ ၶႅမ်ႉမွင်ၵွၼ်ႇၼႃႇ တၢင်းဢၼ်ထိုင်ၼႆႉၵေႃႈလီ။ ဢူဝ်ႇၶေႇ ၵေႃႈ ၶၢဝ်းယၢမ်းၵေႃႈ ႁဝ်းၵေႃႈလူဝ်ႇလႆႈ ဢၼ်ၼၼ်ႉၼႆႉ ဢဵတ်းယူႇၵွၼ်ႇ။ ၵေႃႈ ဢမ်ႇၸႂ်ႈႁႃႉၼႆၵေႃႈ ၶဝ်ႈၸႂ်ယူႇၼႃႇ ၵေႃႈလီ။ ၵေႃႈ ပေႃးၸိူင်ႉၼႆ သင်ဝႃႈ ယိင်ႈၶႅၼ်းပဵၼ်လႆႈၸိူင်ႉၼၼ် ႁဝ်းၵေႃႈ ယိင်ႈၶႅၼ်းၸူမ်းၼႃႇ။ ၵေႃႈ ႁဝ်းၵေႃႈ သမ်ႉၶႂ်ႈႁႂ်ႈမၼ်းမီး မိူၼ်ၸိူင်ႉဝႃႈ တူၺ်းၶိင်ႇတူၺ်းယၢမ်း သွၼ်ပူၼ်ႉသွၼ်လိူဝ် ဢီႈသင်ၸိူင်ႉၼႆၼၼ်ႉၼႃႇ။ ပေႃးမိူၼ်ၸိူင်ႉတီႈၸၼ်ႉၸွမ်မၼ်းႁဝ်း ဢၼ်ၼၼ်ႉၼႆႉ ဢမ်ႇၸႂ်ႈဝႃႈ မႃးတႅၵ်ႈၼႄၵွၼ်ႇ လၢတ်ႈၼႄၵႃႈ။ မိူၼ်ၸိူင်ႉတီႈၸၼ်ႉၸွမ် ဢၼ်ႁဝ်းႁဵၼ်းယူႇတေႃႈလဵဝ်ၼႆႉ ပေႃးပူၼ်ႉၶၢဝ်းယၢမ်းဢႃႈ ပေႃးပူၼ်ႉၶၢဝ်းယၢမ်းဢႃႈၵေႃႈ လုၵ်ႈႁဵၼ်းၵေႃႈ ဢဝ်ထူင်ဢွၵ်ႇႁွင်ႈၵႂႃႇ ဢမ်ႇသူၼ်ဢဝ်ၶူး ၶႂ်ႈလၢတ်ႈၵေႃႈလၢတ်ႈ။ ၵူၺ်းၵႃႈ မၼ်းယင်းတိုၵ်ႉတေမီးလုၵ်ႈႁဵၼ်း ၸိူဝ်းဢၼ်တင်ႈၸႂ်ႁဵၼ်း ၸိူဝ်းဢၼ်သူၼ်ၸႂ်ႁဵၼ်းယူႇၵမ်ႈၽွင်ႈ ဢၼ်ယင်းတိုၵ်ႉထွမ်ႇၶူးလၢတ်ႈႁၼ်တေႃႇပေႃးယဝ်ႉၼႆၼႃႇ တေမီးယူႇၵူၺ်း။ ႁဝ်းၵေႃႈသမ်ႉ ၶႂ်ႈမၼ်းလႆႈပဵၼ်ၸိူင်ႉၼၼ်ၼႆၵူၺ်းၵွၼ်ႇ။ ပဵၼ်ၼင်ႇသင်ဝႃႈ လုၵ်ႈႁဵၼ်းမၼ်းသူၼ်ၸႂ်ၸိူင်ႉၼၼ်ၵေႃႈ ၵႄႈဢဝ်ၵူၺ်း ယိင်ႈၶႅၼ်းၶႅမ်ႉမႃးၼႃႇ။ ဢူဝ်ႇၶေႇ ဝၼ်းၼႆႉဢဝ်ၶၢမ်ႈၼႆႉ ႁဝ်းတႅမ်ႈၶူတ်ႉထႅင်ႈ။ ဢူဝ်ႇၶေႇ ဢဝ်ရီႇၶွတ်ႉဝႃႈၼႄႇ။ ဢူဝ်ႇၶေႇ ရီႇၶွတ်ႉဢႃႈ ရီႇၶွတ်ႉဢႃႈ ၸႂ်ႈဢႃႈ။ ဢမ်ႇပဵၼ်လႆႈ သျႄးၵွင်ႈၼႃႈ သျႄးသၶရိၼ်ႇ။ ဢူဝ်ႇၶေႇ ၶိုၵ်ႉၶႅမ်ႉ။ ၶမ်ႈၼႆႉ ႁဝ်းၵႂႃႇႁဵတ်းပရေႃးၸႅၵ်ႉႁဝ်းထႅင်ႈဢိတ်းၼေႃႈ။ ၶမ်ႈဝႃးၼႆႉ ႁဝ်းၵႂႃႇႁဵတ်းဢီႈသင် သပ်ႉၸႅၵ်ႉ ဢၼ်ႁဝ်းႁဵတ်းၶမ်ႈဝႃးၼႆႉ ၸွင်ႇမီးၽႂ်လႆႈၵႂႃႇၸၢမ်းတႅမ်ႈတူၺ်းယဝ်ႉၵၼ်မူတ်းယဝ်ႉၼႄႇ။ ပႆႇလႅပ်ႈယဝ်ႉယူႇ။ ဢူဝ်ႇၶေႇ။ ၸၢႆးၼုမ်ႇၼႆႉ ႁဝ်းတူၺ်းၼႆႉ လႅပ်ႈၶတ်းၸႂ်ႁႅင်းၵႅင်ႈၵွၼ်ႇၼႃႇ။ လိၵ်ႈတႆးတႄႉ ႁဝ်းဢမ်ႇပႆႇၵႂႃႇၸၢမ်းတူၺ်း မၼ်းသမ်ႉပေႃးၵႂႃႇပတ်ႉၼေႃႈ။ ၵႄႈတီႈဝႃႈ ပေႃးဝႃႈႁဝ်းသူၼ်ၸႂ် ႁဝ်းသူၼ်ၸႂ်ႁဵတ်း ႁဝ်းတင်ႈၸႂ်ႁဵတ်းၼႆတႄႉၼႆ မၼ်းၵေႃႈလႆႈယူႇၵႅင်ႈၵွၼ်ႇၼႃႇ။ ၶွမ်း ၽႃႇသႃႇၶွမ်ႇပိဝ်ႇတိူဝ်ႇ ဢၼ်ႁဝ်းတႅမ်ႈတေႃႈလဵဝ်ၼႆႉ မၼ်းဢမ်ႇၸႂ်ႈၶွမ်းၵူၼ်းလုၵ်ႉမႃးတႅမ်ႈမႃးႁင်းၵူၺ်းၼႃႇ။ မၼ်းပဵၼ်ၵူၼ်းတႅမ်ႈမႃးၵႅင်ႈၵွၼ်ႇ။ ဢၼ်ၼႆႉၵေႃႈ ၵူၼ်းႁဵတ်းမႃးႁင်းၵူၺ်းၵႅင်ႈၵွၼ်ႇၼႃႇဝႃႈ။ မၼ်းၵေႃႈလႆႈယူႇ ပေႃးဝႃႈႁဝ်းႁဵၼ်းၼႃႇ မၼ်းၵေႃႈဢမ်ႇပဵၼ်ၼႃႇ ပေႃးဝႃႈႁဝ်းတင်ႈၸႂ်ႁဵၼ်းလႆႈတႄႉ။ ႁဝ်းၶုတ်းသႅင်မိူင်းၵုတ်ႈၼႆႉ ႁဝ်းယႃႇပေယိူင်းဢၢၼ်းဝႃႈ ဢၼ်ၶုတ်းဢဝ်ႁူဝ်ဝၢၼ်ႈၼႆႉၵေႃႈ ဢၼ်လႆႈသႅင်ႁႃႈ ႁူၵ်း ၸဵတ်း ပႅတ်ႇလုၵ်ႈၼႆႉ ဢမ်ႇပဵၼ်ႁႃႉၼႆၵေႃႈ ႁဝ်းၵေႃႈဢမ်ႇဝႃႈၼႃႇ။ ၵူၺ်းၵႃႈ ပိူဝ်ႇသဵၼ်ႇတႃႇတေပဵၼ်လႆႈၵႃႈ ၸိူင်ႉၼၼ် မၼ်းယၢပ်ႇ မၼ်းယၢပ်ႇၼႆ မၼ်းဢေႇၼႃႇ။ ထုၵ်ႇလီလႆႈပၼ်ၶၢဝ်းယၢမ်းႁႂ်ႈ ပေႃးၵိုင်ႇထုၵ်ႇ ၵိုင်ႇထုၵ်ႇမႅၼ်ႈၼႆ ၸိူင်ႉၼႆယူႇ။ ဢူဝ်ႇၶေႇ ၵမ်းၼႆႉ ၶမ်ႈၼႆႉၵေႃႈ ႁဝ်းတေမႃးႁဵတ်းလဵၼ်ႈပရူဝ်ႇၵရႅမ်ႇ ႁဵတ်းလဵၼ်ႈၵေႃႈဢမ်ႇၸႂ်ႈ ႁဝ်းတေမႃးတႅမ်ႈပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈၼေႃႈ ပရူဝ်ႇၵရႅမ်ႇလဵၵ်ႉလဵၵ်ႉၵွၼ်ႇထႅင်ႈဢၼ်ၼိုင်ႈ ပဵၼ်ဢိင်ဢဝ်ဢၼ်ႁဝ်းယၢမ်ႈသွၼ်မႃးၸိူဝ်းၼၼ်ႉၵႂႃႇၵွၼ်ႇၼေႃႈဝႃႈ။ ယၢမ်ႈသွၼ်မႃးၼႆႉ ၸိူဝ်းၼၼ်ႉၵႂႃႇၵွၼ်ႇ။ ဢူဝ်ႇၶေႇ ဢွၼ်တၢင်းသုတ်းၵေႃႈ ႁဝ်းတေမႃးတႅမ်ႈ ဢိၼ်ႇၶရုတ်ႉ ဢၼ်ၼႆႉၶဝ်ႈမႃးၼႃႇ standard studio standard.io ၼႆႉ ႁဝ်းၵေႃႈမႃးသၢင်ႈ main function ယဝ်ႉ ၼႂ်း main function ၼႆႉ ႁဝ်းၵေႃႈတေမႃးသၢင်ႈတူဝ် variable မၼ်းထႅင်ႈ။ ဢူဝ်ႇၶေႇ printf enter first number scanf ဢၼ်ၼႆႉၵေႃႈ ႁဝ်းတေ ပေႃးဝႃႈႁဝ်းရၢၼ်းပရူဝ်ႇၵရႅမ်ႇႁဝ်းၼႆႉၼႃႇ ပရူဝ်ႇၵရႅမ်ႇႁဝ်းၼႆႉ မၼ်းၵေႃႈတေၼႄၵႂႃႇဝႃႈ enter first number ၼႆႉတေ ယဝ်ႉၵေႃႈ ႁဝ်းတေတႅမ်ႈသႂ်ႇ first number ႁဝ်းလၢႆတူဝ် လၢႆတူဝ်ၼႆႉၵေႃႈ ႁဝ်းတေတႅမ်ႈၼႆႉ ယဝ်ႉၵေႃႈ ပရူဝ်ႇၵရႅမ်ႇႁဝ်း ဢၼ်ပဵၼ် ၶူတ်ႉႁဝ်း ၶူတ်ႉႁဝ်း ဢီႈသင် scanf ၼႆႉ မၼ်းတေၵဵပ်းဢဝ် ၼမ်ႇပိူဝ်ႇ ဢၼ်ႁဝ်းတႅမ်ႈမႃးၼၼ်ႉၼႃႇ ယဝ်ႉၵေႃႈ ၵဵပ်းလူင်းဢွၼ်ႇ ၵဵပ်းဝႆႉၼႂ်း မႅမ်ႇမူဝ်ႇရီႇ ၼႂ်းၶွမ်းႁဝ်း။ ဢူဝ်ႇၶေႇ Enter SECOND second INT BEFORE before S swapping before swapping First number was percent d. Num2. Okay. AFT after. After. မႄႈၵေႃႈသမ်ႉထူဝ်းမႃး။ TMR num1 num1 num2 num2 TEM temp num1 num2 ဢူဝ်ႇၶေႇ သင်ဝႆႉယဝ်ႉ။ NTF after swapping, after swapping. First number is percent d. สวัสดีครับ มาม่า ครับ สวัสดีค่ะ ท่านไปอยู่ไหน อยู่ไหนคะ อยู่วัดครับ เดี๋ยวลูก อันนี้ตอนกำลังสอนหนังสือให้เด็กแป๊บนึงนะครับ มาม่า เดี๋ยวค่อยโทรกลับนะ อ๋อ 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 ได้ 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 โอเคครับ เห็นท่านบอกจะคุย โอเค โอเคครับ สวัสดีครับ Number Second number is percent d. num2 ႁိူၺ်း ၼႆႉ ဢၼ်ၼႆႉပဵၼ် num2 ဢၼ်ၼႆႉၽိတ်း T ဢူဝ်ႇၶေႇ TF ဢူဝ်ႇၶေႇ ယဝ်ႉ URN return 0 ဢူဝ်ႇၶေႇ Printf P PRINT PRIN ထႅဝ် 8 ထႅဝ် 8 ဢေႃႈ ၼၼ်ႉၼႃႇ INT ယဝ်ႉၵေႃႈ ထႅမ် TEM ထႅမ် ၼႆႉလႄႈ သ P ဢူဝ်ႇၶေႇ ႁဝ်းသႂ်ႇဝႃႈ 65 လႄႈ 99 ဢူဝ်ႇၶေႇ ဢၼ်ၼၼ်ႉၼႆႉ 54 89 Before swapping, first number was 45, second number was 89. After swapping, first number is 89, second number 45. Okay. Yes. ဢူဝ်ႇၶေႇ ၸွင်ႇမီးၽႂ်တႅမ်ႈယဝ်ႉဢၼ်ၼႆႉ။ ႁဝ်းတေၵွပ်ႉဢဝ်ဢၼ်ၼႆႉ သူင်ႇၵႂႃႇပၼ်ၼႂ်း chat box ၼႃႇ။ သူင်ႇၵႂႃႇပၼ်ၼႂ်း chat box။ ဢူဝ်ႇၶေႇ မိူဝ်ႈၼႆႉ မီးလုၵ်ႈႁဵၼ်းႁဝ်း မၢင်ၵေႃႉ ၼႂ်းၶွမ်းၶဝ်သမ်ႉ ဢမ်ႇလႆႈပႃးလိၵ်ႈတႆးၼႆၼေႃႈ။ သင်ဝႃႈလူဝ်ႇၶျႅတ်ႉလၢတ်ႈတေႃႇႁဝ်းမႃး မိူဝ်ႈၽွင်းယၢမ်းႁဝ်းတိုၵ်ႉသွၼ်ၼၼ်ႉၼေႃႈ တိုၵ်ႉသပ်းလႅင်းၼႄ ယၢင်ႇၸိူဝ်းၼႆႉ ပေႃးဢမ်ႇၸၢင်ႈလၢတ်ႈၵႂၢမ်းမႃးလႆႈ ပေႃးဝႃႈတေတႅမ်ႈလိၵ်ႈမႃးၼႆၵေႃႈ တႅမ်ႈလိၵ်ႈမႃးလႆႈယူႇၼႃႇ။ တႅမ်ႈလိၵ်ႈမၢၼ်ႈမႃးၵေႃႈလႆႈ တႅမ်ႈလိၵ်ႈဢင်းၵိတ်ႉမႃးၵေႃႈလႆႈ လိၵ်ႈထႆးၵေႃႈလႆႈ လိၵ်ႈၶႄႇတႄႉ ဢမ်ႇပႆႇလႆႈ။ ဢမ်ႇပဵၼ်ၼင်ႇၵွၼ်ႇ သင်လူဝ်ႇတႅမ်ႈလိၵ်ႈၶႄႇမႃးၵေႃႈလႆႈ ႁဝ်းၵေႃႈၸႂ်ႉ Google Translate ဢဝ် ၼႆ မိူဝ်ႈၶမ်ႈဝႃး မီးၸဵမ်ၸၢႆးၼႆႉ တႅမ်ႈလိၵ်ႈၼႆႉမႃး။ ဢူဝ်ႇၶေႇ ဢေႃႈၶႃႈ မီးၽႂ်တႅမ်ႈယဝ်ႉၽွင်ႈၵေႃႈ ယုၵ်ႉမိုဝ်းတူၺ်းလူး။ တႅမ်ႈယဝ်ႉ ယဝ်ႉၵေႃႈ လၢၼ်ႉလႆႈ။ ၸွင်ႇမီး ၸွင်ႇပႃးမီး။ Spoken ဢူဝ်ႇၶေႇ ပႆႇမီး ဢူဝ်ႇၶေႇ ၼေႃႈၶႃႈ။ ဢေႃႈၶႃႈ။ တႅမ်ႈ ဢၼ်ပဵၼ် before after ဢၼ်သွင်တူဝ်ၼၼ်ႉၵူၺ်းဢႃႈ။ ဢၼ်ၼၼ်ႉတႄႉ ပဵၼ် command line မၼ်းၵူၺ်း၊ ပဵၼ် command line မၼ်းၵူၺ်း တီႈၼၼ်ႈၼႃႇ။ ၵမ်း မၼ်းတေၶိုၼ်းၵၼ်ၼႆႉ ပေႃးပဵၼ်ၸိူင်ႉတီႈဢၼ်ႁဝ်းတႅမ်ႈၼၼ်ႉတႄႉၵေႃႈ ထုၵ်ႇလီလႆႈတႅမ်ႈပႃးၼႃႇ ၼင်ႇပေႃးတေႁၼ်တူဝ်ယၢင်ႇမၼ်း။ မိူၼ်ၸိူင်ႉဝႃႈ before တီႈၼၼ်ႈၼႆႉ ႁဝ်းၶႂ်ႈမၢႆထိုင်ဝႃႈ လူင်ႈၼႃႈၼႆၼၼ်ႉၵူၺ်း၊ လူင်ႈၼႃႈၼႆႉ ၵမ်းႁဝ်းၵေႃႈသပ်းလႅင်းၼႄ လူင်ႈၼႃႈၸိူင်ႉႁိုဝ်။ ၵမ်းၼႆႉ ဝၢႆးသေလင်ႁဝ်းမႃး swap ၶေႃႈမုၼ်းယဝ်ႉ မၼ်းပဵၼ်ၸိူင်ႉႁိုဝ်ၵႂႃႇၼႆ ႁဝ်းတႅမ်ႈဝႆႉ after ၼႆ။ သင်ဝႃႈ ဢၼ်ၼႆႉၵေႃႈ ပဵၼ်လွင်ႈလီလွင်ႈၼိုင်ႈၼႃႇ။ ပေႃးဝႃႈႁဝ်းတႅမ်ႈၶူတ်ႉၼႆ တႄႇၸဵမ်မိူဝ်ႈႁဝ်းၽိုၵ်းတႅမ်ႈ တႄႇၸဵမ်မိူဝ်ႈပိုၼ်ႉထၢၼ်ၼႆႉ ႁဝ်းထုၵ်ႇလီလႆႈတႅမ်ႈ ၸတ်းၵၢၼ်ၶူတ်ႉႁဝ်းၼႆႉ တႄႇလသုၼ်ႇ တႄႇလသုၼ်ႇၼႆႉ မၼ်းပဵၼ်ဢီႈသင် ဢီႈသင်ၼႆ။ ၸိူင်ႉႁဝ်းၵေႃႈ ၼႂ်းသုၼ်ႇၼၼ်ႉၼႆႉ လူင်ႈၼႃႈ ႁဝ်းတေႁဵတ်းၵၢၼ်ၵွၼ်ႇ ၸိူင်ႉႁိုဝ်။ ဢေႃႈ ဢၼ်ၼႆႉဢႃႈ ဢေႃႈ ဢၼ်ၼၼ်ႉၼႆႉ တႅမ်ႈၽၢတ်ႇလၢႆတူဝ်ၵေႃႈလႆႈ ဢီႇၶူဝ်ႇလၢႆတူဝ်ၵေႃႈလႆႈ ဢမ်ႇပဵၼ်သင်ၼႆလႄႈ ဢမ်ႇမီးပၼ်ႁႃ တႅမ်ႈဢႃႈ။ ႁႂ်ႈတႅမ်ႈဝႆႉယၢဝ်းဢႃႈ ၸိူင်ႉၼႆၵေႃႈလႆႈ။ ႁဝ်းၶႂ်ႈႁႂ်ႈ သင်ပဵၼ်ၼႂ်းၸေႈၵေႃႈ ႁဝ်းၶႂ်ႈၶိတ်ႇၼႄဝႃႈ ထၢတ်ႈၼႆ ႁဝ်းၵေႃႈပႅင်ႇတၢင်းၼိူဝ်ၶိုင်ႈ တၢင်းတႂ်ႈၶိုင်ႈၼႆ ၸိူင်ႉၼႆၼႆႉ သိုပ်ႇလၢႆတူဝ်ၵေႃႈလႆႈ ဢမ်ႇပဵၼ်သင်။ ဢူဝ်ႇၶေႇ ဢူဝ်ႇၶေႇၶႃႈ။ ဢေႃႈၶႃႈ ၸၢႆးၼုမ်ႇ ၸိူင်ႉႁိုဝ် လၢၼ်ႉလႄႈၼႆႉ ဢၼ်ၼႆႉၽွင်ႈ။ ဢူဝ်ႇၶေႇ သျႄးမႃးလႄႈ သျႄးမႃးလႄႈ။ ဢူဝ်ႇၶေႇ ဢၼ်ဝႃႈၸိူင်ႉ first number ဝႃႈ 13 first number ဝႃႈ 44 ၸႂ်ႈဝႃႈ မႅၼ်ႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ၸႂ်ႈဝႃႈ မၼ်းပရူဝ်ႇ ၶဝ် မိူဝ်ႈၵႆႈၼႆႉ ယွၼ်ႉဝႃႈႁဝ်းလႆႈလၢတ်ႈၼႄလွင်ႈဝႃႈ ဢီႈသင်ပဵၼ် မိူဝ်ႈၵႆႈၼႆႉ ယွၼ်ႉဝႃႈႁဝ်းလႆႈသပ်းလႅင်းၼႄလွင်ႈဝႃႈ ဢီႈသင်ပဵၼ်ပရူဝ်ႇၵရႅမ်ႇ ပရူဝ်ႇၵရႅမ်ႇမၼ်းဝႃႈၼႆႉ ပဵၼ်ၸိူင်ႉႁိုဝ်ၼႆယဝ်ႉ ၼႆၵႂႃႇယဝ်ႉလႄႈ ၵမ်းၼႆႉၼႆႉ ႁဝ်းတေလၢတ်ႈဝႃႈ ပရူဝ်ႇၵရႅမ်ႇ ဢေႃႈ ၵႃႈၼႆႉၼႃႇ ၼင်ႇႁိုဝ်ႁဝ်းလုၵ်ႈႁဵၼ်းႁဝ်းပေႃးတေတွင်း ၶူတ်ႉဢၼ်ၼႆႉ တင်းမူတ်းၼႆႉၵေႃႈ ႁွင်ႉဝႃႈ ပရူဝ်ႇၵရႅမ်ႇၼႆၵွၼ်ႇ ဢၼ်ၼႆႉၵေႃႈ ပရူဝ်ႇၵရႅမ်ႇလဵၵ်ႉလဵၵ်ႉၵွၼ်ႇ ဢၼ်ၼိုင်ႈ ပရူဝ်ႇၵရႅမ်ႇဢီႈသင်ဢၼ်ၼႆႉ ပရူဝ်ႇၵရႅမ်ႇလၢႆႈတူဝ်ၼပ်ႉဢႃႇ လၢႆႈတူဝ်ၼပ်ႉ မိူၼ်ၸိူင်ႉၵမ်းဢွၼ်တၢင်းသုတ်းၼႆႉၼႃႇ ၸၢႆးၼုမ်ႇ ၶိုၼ်းမႄးလၢၼ်ႉၶူတ်ႉဢၼ်ၼႆႉလႄႈ မႄးလၢၼ်ႉၶူတ်ႉဢၼ်ၼႆႉ မႄးလၢၼ်ႉၶူတ်ႉဢၼ်ၼႆႉမႃး တူဝ်ၼပ်ႉမၼ်းတႄႉၵေႃႈ သႂ်ႇမိူၼ်ၼႆၵေႃႈလႆႈ မိူၼ်ၼႆၵေႃႈလႆႈ မၼ်းပဵၼ်ၼင်ႇ ဢူဝ်ႇၶေႇ သႂ်ႇ ယႃႇပေသႂ်ႇမိူၼ်ၵၼ်ၼႃႇ ယႃႇပေသႂ်ႇမိူၼ်ၵၼ် သႂ်ႇႁႂ်ႈပႅၵ်ႇပိူင်ႈၵၼ် ပႅၵ်ႇပိူင်ႈၵၼ် ၵႆၵႆၵေႃႈ ၶႅၼ်းလီ 99 လႄႈ တင်း 11 ၵေႃႈလႆႈ သႂ်ႇလႄႈ။ ၸႂ်ႈဝႃႈ ၵႃႈတီႈႁဝ်းၼႆႉ မၼ်းတမ်ႇပႆႇတူင်ႉၼႃႇ တိုၵ်ႉမိူၼ်ၵဝ်ႇလႃႇၼႃႇ။ ဢူဝ်ႇၶေႇ ၼိုင်ႈလႄႈသွင် ဢူဝ်ႇၶေႇလႄႈဝႃႈ ၼိုင်ႈလႄႈသွင် သွင်လႄႈၼိုင်ႈ မၼ်းပဵၼ်ပရူဝ်ႇၵရႅမ်ႇ တႃႇတေလၢႆႈတူဝ်ၼပ်ႉၼၼ်ႉၼႃႇ တႃႇတေလၢႆႈတူဝ်ၼပ်ႉ မိူဝ်ႈႁဝ်းသႂ်ႇၶဝ်ႈၵႂႃႇၼႂ်းပရူဝ်ႇၵရႅမ်ႇၼႆႉၼႃႇ ႁဝ်းသႂ်ႇၶဝ်ႈၵႂႃႇၼႂ်းပရူဝ်ႇၵရႅမ်ႇၼႆႉ ႁဝ်းသႂ်ႇၶဝ်ႈၵႂႃႇၼႆႉ ၼိုင်ႈ ႁဝ်းသႂ်ႇၼိုင်ႈၶဝ်ႈၵႂႃႇတၢင်းသေ ယဝ်ႉၵေႃႈ ၵမ်းလိုၼ်းမႃး ႁဝ်းသႂ်ႇသွင်ၶဝ်ႈၵႂႃႇၸွမ်းၵမ်းလိုၼ်း ယဝ်ႉၵေႃႈ မၼ်းၼႄဝႃႈ before swapping swap ဢၼ်ဝႃႈၼႆႉၵေႃႈ မိူၼ်ၸိူင်ႉဝႃႈ သလပ်းၵၼ် ၸိူင်ႉ ၶၢႆႉတီႈယူႇမၼ်း ၼိုင်ႈမႃးယူႇတၢင်းတီႈသွင် သွင်ၵေႃႈယူႇတီႈတၢင်းတိူင်း တႄႉဝႃႈ ယႅၵ်ႈၵၼ် ၸႂ်ႈ သလပ်းၵၼ် ဢၼ်ဝႃႈၼၼ်ႉၼႃႇ ၵႂၢမ်းထႆးၶဝ်တေဝႃႈၸိူင်ႉၼၼ်ၼႃႇ။ Before swapping ၼႆၼၼ်ႉၼႃႇ first number was one, second number was two ၼႆၸိူင်ႉၼၼ်ၼႆလႃႇ။ ဢူဝ်ႇၶေႇ ၵမ်းၼႆႉဝႆႉသေ swap ၼႆႉ after swapping first number is two, second number is one ၼႆၼၼ်ႉၼႃႇ။ ၵေႃႈမၼ်းမိူၼ်ၸိူင်ႉဝႃႈ ၶိုၼ်းဢဝ်ၼိုင်ႈၼႆႉမႃးပဵၼ်တီႈသွင် သွင်ၼႆႉမႃးပဵၼ်တီႈၼိုင်ႈၼႆ ၸိူင်ႉၼႆၵေႃႈ ပဵၼ်ပရူဝ်ႇၵရႅမ်ႇဢၼ်ၼႆႉ။ ဢၼ်ၼၼ်ႉၼႆႉ တွၼ်ႈတႃႇ ၸႂ်ႈဝႃႈ လႅၵ်ႈၵၼ်ႁဵတ်းၼႆ။ ဢၼ်ၼၼ်ႉၼႆႉ သပ်းလႅင်းၼႆ တွၼ်ႈတႃႇယူႇသိူဝ်ႇၶဝ်ၼႃႇ တွၼ်ႈတႃႇယူႇသိူဝ်ႇၶဝ် ႁႂ်ႈလႆႈႁူႉဝႃႈ ပရူဝ်ႇၵရႅမ်ႇၼႆႉ မၼ်းႁဵတ်းၵၢၼ်ၸိူင်ႉႁိုဝ်ၼႃႇ။ ၵမ်းၼႆႉ မႃးႁဝ်းၵႂႃႇၼႂ်းၽၢင်ႇပရူဝ်ႇၵရႅမ်ႇမႃႇ ၼႂ်းၽၢင်ႇပရူဝ်ႇၵရႅမ်ႇမႃႇၶဝ် ပရူဝ်ႇၵရႅမ်ႇမႃႇၶဝ်ၸိူင်ႉႁိုဝ် ၶဝ်ၵေႃႈမႃးသၢင်ႈ မဵင်းၾင်ႇသျိၼ်ႇမၼ်းၶိုၼ်ႈမႃး ယဝ်ႉၵေႃႈမႃးသၢင်ႈ ပိူင်တေႇတႃႇမၼ်း တႃႇတေၵဵပ်းလူင်းၼႂ်းထၢၼ်ၶေႃႈမုၼ်းႁဝ်း ယဝ်ႉၵေႃႈမႃးတင်ႈပၼ်ၸိုဝ်ႈမၼ်း ႁႂ်ႈမၼ်းၵဵပ်းၶေႃႈမုၼ်းတႄႇလဢၼ်ၼႆႉ num1 num2 လႄႈတင်း temp temp ဢၼ်ၼၼ်ႉၼႆႉ ၸိူင်ႉမၼ်းၶႂ်ႈမွင်ၸိူင်ႉ ၶႂ်ႈလၢတ်ႈထိုင်ဝႃႈ temporary ၼႆၼၼ်ႉၼႃႇ။ Temporary ၵေႃႈပဵၼ်ဝႃႈ ၸူဝ်ႈၶၢဝ်း ဢၼ်တႃႇတေၵဵပ်းဝႆႉၶေႃႈမုၼ်းႁဝ်းၸူဝ်ႈၶၢဝ်းၼၼ်ႉၼႃႇ။ ယဝ်ႉၵေႃႈႁဝ်းမႃး print function print function app တွၼ်ႈတႃႇတေၼႄတူဝ်လိၵ်ႈၵႂႃႇတီႈဝႃႈ enter first number ၼႆၼၼ်ႉၼႃႇ ႁႂ်ႈသႂ်ႇ တီႈၼႆႈၼႆႉ သႂ်ႇလိၵ်ႈတႆးၵေႃႈလႆႈၼႃႇ ပေႃးလၢၼ်ႉၼိူဝ်ဝႅပ်ႉသၢႆႉ မိူၼ်ၸိူင်ႉပေႃး ဢူဝ်ႇၶေႇ ဢဝ်ပႆဢင်းၵိတ်ႉၵွၼ်ႇၼႃႇ ၵမ်းႁွင်ႉႁႂ်ႈၵႂႃႇပႆတႆး။ ယဝ်ႉၵေႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းလၢၼ်ႉပရူဝ်ႇၵရႅမ်ႇႁဝ်းမႃးၵေႃႈ မၼ်းတေဢွၵ်ႇမႃးဝႃႈ enter first number ၼႆၼၼ်ႉၼႃႇ။ ၵမ်းၼႆႉႁဝ်းၵေႃႈတေသႂ်ႇမႃး first number ၼိုင်ႈ ၼႆၵေႃႈ ၵမ်းၼႆႉ ၶူတ်ႉထႅဝ်မၢႆ 10 ၼႆႉၵေႃႈ တေမႃးဢဝ် ၾင်ႇသျိၼ်ႇ သၵႅၼ်ႇဢႅပ်ႉၼႆႉ တေၵဵပ်းဢဝ်တူဝ်ၼိုင်ႈၼႆႉ လူင်းသႂ်ႇဝႆႉၼႂ်းတူဝ် variable num1 ယဝ်ႉၵေႃႈ တူဝ်မိူၼ်ၸိူင်ႉတူဝ်ပႅတ်ႇတီႈၼႆႈၼႆႉၼႃႇ တူဝ်ပႅတ်ႇတီႈၼႆႈၼႆႉ သမ်ႉတေၵႂႃႇႁႃတီႈယူႇၼႂ်း မႅမ်ႇမူဝ်ႇရီႇ ယဝ်ႉၵေႃႈတေဢဝ်ၵႂႃႇဝၢင်းဝႆႉပၼ်ၼႂ်း မႅမ်ႇမူဝ်ႇရီႇ။ တီႈၼႆႈၼႆႉ မိူၼ်ၸိူင်ႉပဵၼ်ၵူၼ်းသွင်ၵေႃႉ တႃႇၵေႃႉၼႆႉႁပ်ႉၼိုင်ႈၶဝ်ႈမႃး တႃႇထႅင်ႈၵေႃႉၼႆႉသမ်ႉ ႁပ်ႉဢဝ်ၼိုင်ႈၼၼ်ႉၼႆႉ ယဝ်ႉၵေႃႈ ဢဝ်ၵႂႃႇၵဵပ်းဝႆႉသေတီႈၼၼ်ႉၼႃႇ။ မိူၼ်ၸိူင်ႉၵူၼ်းၵေႃႉၼိုင်ႈ မၼ်းၵႂႃႇတေႃႉၶဝ်ႈမႃးၼႂ်းၼႃး ယဝ်ႉၵေႃႈ ၵူၼ်းၵေႃႉၼိုင်ႈယူႇတီႈႁိူၼ်းၼႆႉ ယဝ်ႉၵေႃႈ တေႃႉၶဝ်ႈလူင်းလေႃႉ ၵူၼ်းထႅင်ႈၵေႃႉၼႆႉ သမ်ႉယူႇတီႈႁိူၼ်းၼႆယဝ်ႉ။ ဢဝ်ၵေႃႈ ဝၢႆးသေ တေႃႉၶဝ်ႈလူင်းလေႃႉ ထႅင်ႈၵေႃႉၼၼ်ႉ တေတေႃႉၶဝ်ႈၼႂ်းယွင်ၶဝ်ႈ ၼႆၼၼ်ႉၼႃႇ။ ပဵၼ်ၸိူင်ႉၼႆဝႃႈ။ ဢၼ်ၼႆႉ လၢတ်ႈႁႂ်ႈပွင်ႇၸႂ်ၼႆၵေႃႈ မၼ်းၵေႃႈဢမ်ႇၸႂ်ႈၸိူင်ႉၼႆၵွၼ်ႇ။ ထႅင်ႈဢၼ်ၼိုင်ႈ printf function ၼႆၼႆႉၵေႃႈ enter second number ၼႆၼႆႉၵေႃႈ မၼ်းၵေႃႈတေ ဢၼ်ၼႆႉၵေႃႈ မၼ်းတေသင်ႇႁႂ်ႈ ယူႇသႃႇၶဝ် သႂ်ႇတူဝ်ၼပ်ႉမႃးထႅင်ႈတူဝ်ၼိုင်ႈ တူဝ်ၵမ်းထီႉသွင် တူဝ်ၵမ်းထီႉသွင်။ ပေႃးယဝ်ႉၵေႃႈ တေသူင်ႇၶဝ်ႈမႃးၽၢၼ်ႇ တေသူင်ႇၶဝ်ႈမႃးၽၢၼ်ႇ print scanf function ၼႆႉ scanf function ၼႆႉၵေႃႈ တေႁပ်ႉဢဝ်ဝႆႉ ယဝ်ႉၵေႃႈ တေမႃးၵဵပ်းဝႆႉၼႂ်း num2 ၼၼ်ႉၼႆႉ။ ယဝ်ႉၵေႃႈ num2 ၼႆႉၶႃႈ ဢၼ်ပဵၼ် မၼ်းၸိူင်ႉတူဝ်ပႅတ်ႇဢၼ်ၼႆႉ ဢႅၼ်ႇ ဢၼ်ၼၼ်ႉၼႆႉၼႃႇ ဢၼ်ၼၼ်ႉၼႆႉ သမ်ႉတေၵႂႃႇႁႃပိုၼ်ႉတီႈၼႂ်း မႅမ်ႇမူဝ်ႇရီႇ ယဝ်ႉၵေႃႈ ၵဵပ်းလူင်းၼႂ်း မႅမ်ႇမူဝ်ႇရီႇ။ ယဝ်ႉၵေႃႈ ထႅဝ်မၢႆ 15 လႄႈ ထႅဝ်မၢႆ 17 ၼႆႉ ႁမ်ႉတႃႇတေၶိုၼ်းၼႄမႃးဝႆႉဝႃႈ ၼႄႇ လူင်ႈၼႃႈၶဝ်ႈ ဢၼ်ႁဝ်းဢမ်ႇပႆႇလႆႈဢဝ်သႂ်ႇ ဢူဝ်ႇၶေႇ ႁဝ်းဢဝ်ၵႂႃႇၸွမ်း ၼၼ်ႉ တေဝႃႈၸိူင်ႉႁိုဝ်ၼႆ သပ်းလႅင်း ႁဝ်းလၢတ်ႈၼႄၸွမ်းၶူတ်ႉၼႆႉၵေႃႈ တၢင်းၵွၼ်ႇၼႃႇ ၵမ်းၵႆႉၶိုၼ်းသပ်းလႅင်းၼႄ ႁႂ်ႈပေႃးပွင်ႇၸႂ်ၸိူင်ႉၼၼ်။ မၼ်းၸိူင်ႉဝႃႈ ၼႄႇ လူင်ႈၼႃႈႁဝ်းဢမ်ႇပႆႇလႆႈၵႂႃႇ လူင်ႈၼႃႈႁဝ်းဢမ်ႇပႆႇလႆႈၵႂႃႇ ဢဝ်မၼ်းမႃးလႅၵ်ႈလၢႆႈတီႈယူႇၵၼ်ၼႆႉၼႃႇ မၼ်းတေပဵၼ်ၸိူင်ႉၼႆ မၼ်းတေႁႃႉ first number was ဢီႈသင်လႃႇ ပဵၼ်ၼိုင်ႈ၊ second number was second number ၼႆႉ ပဵၼ်ဢီႈသင် ပဵၼ်သွင်ၼႆ တွင်းဝႆႉၼႃႇ ၼႆ ၵေႃႈၶႂ်ႈဝႃႈၸိူင်ႉၼၼ်ၼႃႇ။ ၵမ်းၼႆႉ printf function ၼႆႉၵေႃႈ ၼႂ်းတွၼ်ႈတႃႇတေမႃးတတ်းထႅဝ်ၵၼ်ၼႆႉၵူၺ်း။ ဢူဝ်ႇၶေႇ ၵမ်းၼႆႉ မႃးၼႂ်းၵၢၼ် မၼ်းႁဵတ်းၵၢၼ်တႄႉတႄႉ ၵမ်းၼႆႉ ၵမ်းၼႆႉ ဢၼ်ပဵၼ် temp တူဝ် variable ဢၼ်ႁဝ်းသၢင်ႈဝႆႉ တူဝ် temp မိူဝ်ႈၵႆႈၼၼ်ႉၼႃႇ၊ တူဝ် temp ၼႆႉ မိူဝ်ႈတႄႇၼႆႉ မၼ်းပႆႇမီးဢီႈသင်။ ၵမ်းၼႆႉ temp ၼႆႉ တေဢဝ် num1 ဢၼ်တၢင်းၼႂ်းမၼ်းမီးဝႆႉၼိုင်ႈၼႆႉ ၵဵပ်းသႂ်ႇဝႆႉၼႂ်း temp ဢေႃႈၵမ်း။ ၵမ်းၼႆႉ ဢၼ်ပဵၼ် num2 ၼႆႉသမ်ႉ ဢူဝ်ႇၶေႇ num1 ၼႆႉ တေဢဝ် ၼိုင်ႈ ဢၼ်မီးဝႆႉၼႂ်း num1 variable ၼၼ်ႉၼႃႇ တေၵဵပ်းသႂ်ႇဝႆႉၼႂ်း temp ၵမ်း။ ၵမ်းၼႆႉ num1 ၼႆႉ ပေႃးဝႃႈ ၼိုင်ႈ ဢၼ်မၼ်းဢဝ်ၵဵပ်းသႂ်ႇဝႆႉၼႂ်း temporary ၼႂ်းတူဝ် variable temp ၼႆႉယဝ်ႉၼႆ မၼ်းတေဢမ်ႇမီးသင်ၼႃႇ ယွၼ်ႉဝႃႈ ၼႂ်းမိုဝ်းမၼ်းမီးၼိုင်ႈၸႃႉ။ မိူၼ်ၸိူင်ႉဝႃႈ ၼႂ်းမိုဝ်းႁဝ်းမီးဝႆႉ မၢၵ်ႇမူင်ႈလုၵ်ႈၼိုင်ႈ၊ သင်ဝႃႈ ႁဝ်းဢဝ်မၢၵ်ႇမူင်ႈလုၵ်ႈၼႆႉ ပၼ်ပိူၼ်ႈၵႂႃႇၵေႃႈ ၼႂ်းမိုဝ်းႁဝ်းပဝ်ႇဢႃႉ၊ ၼႂ်းမိုဝ်းႁဝ်းဢမ်ႇမီးမၢၵ်ႇမူင်ႈထႅင်ႈလုၵ်ႈလႂ်ဢႃႉ။ ၵမ်းၼႆႉ ဢၼ်ပဵၼ် num2 ၼႆႉသမ်ႉ တေဢဝ်မႃး ဢၼ်ပဵၼ်တူဝ်ၼပ်ႉသွင် ဢၼ်မီးဝႆႉတီႈမၼ်းၼႆႉ ဢဝ်ယိုၼ်ႈပၼ်တီႈ num1 ၼႆႉ။ မၼ်းမိူၼ်ၸိူင်ႉဝႃႈ ဢၢႆႈၵေႃႉမၢႆသွင်ၼႆႉ ၼႂ်းမိုဝ်းမီးမၢၵ်ႇပၵ်ႉ မၼ်းၵေႃႈဢဝ်မၢၵ်ႇပၵ်ႉယိုၼ်ႈပၼ်ဢၢႆႈ num1 ၼႆႉ၊ ဢၢႆႈ num1 ၼႆႉၵေႃႈ ၵဵပ်းဢဝ်ဝႆႉမၢၵ်ႇပၵ်ႉၼႂ်းမိုဝ်း။ ယဝ်ႉၵေႃႈ ၵမ်းလိုၼ်းမႃး ဢၢႆႈတူဝ် temp ၼႆႉသမ်ႉ ၵမ်းၼႆႉ num2 ၼႆႉ မၼ်းတေပဝ်ႇဝႆႉဢႃႈၼႃႇ၊ မၢၵ်ႇပၵ်ႉဢၼ်မီးၼႂ်းမိုဝ်း ယိုၼ်ႈပၼ်ဢၢႆႈ num1 ၼၼ်ႉၼႃႇလူး။ ဢူဝ်ႇၶေႇ ၵမ်းၼႆႉ မၼ်းပဝ်ႇဝႆႉဢႃႈ၊ ၵမ်းၼႆႉ တူဝ် temp ၼႆႉသမ်ႉ တေၶိုၼ်းဢဝ်တူဝ်ၼိုင်ႈ ဢၼ် num1 ယိုၼ်ႈပၼ်ဢၢႆႈ temp ၼႆႉသမ်ႉ၊ ဢၢႆႈ temp ၼႆႉ တေၶိုၼ်းဢဝ် num1 ဢၼ်မီးဝႆႉၼႂ်းမိုဝ်းမၼ်းၼႆႉ တေယိုၼ်ႈပၼ်ၶိုၼ်းဢၢႆႈ num2 ၼႆႉ။ မိူၼ်ၸိူင်ႉဝႃႈ ဢၢႆႈ num1 ၼႆႉၶႃႈ ၶိုၼ်းဢဝ်မၢၵ်ႇမူင်ႈ ဢၼ်ဢၢႆႈ num1 ဢၢႆႈ temp ၼႆႉသမ်ႉ တေၶိုၼ်းဢဝ်မၢၵ်ႇမူင်ႈ ဢၼ်ဢၢႆႈ num1 ယိုၼ်ႈပၼ်ဝႆႉမိူဝ်ႈၵႆႈၼၼ်ႉ ၶိုၼ်းဢဝ်ယိုၼ်ႈပၼ်ဢၢႆႈ num2 ၶိုၼ်း။ ယွၼ်ႉၸိူင်ႉၼၼ်လႄႈ ယွၼ်ႉဝႃႈမၼ်းလႅၵ်ႈလၢႆႈၵၼ်ၸိူင်ႉၼၼ်ၼၼ်ႉၼႃႇ။ ၵမ်းလိုၼ်းမႃး ပေႃးဝႃႈပရိၼ်ႉဢွၵ်ႇမႃးၵေႃႈ ႁဝ်းတေလႆႈႁၼ်ဝႃႈ မၼ်းမိူၼ်ၵဝ်ႇၶိုၼ်းယဝ်ႉၼၼ်ႉၼႃႇ။ Num1 ၼႆႉသမ်ႉ num1 ၼႆႉသမ်ႉ တေယဵၼ်းပဵၼ်ၵႂႃႇသွင်၊ num2 ၼႆႉသမ်ႉ ၸႂ်ႈ first number ၼႆႉသမ်ႉ တေပဵၼ်ၵႂႃႇသွင်၊ second number ၼႆႉသမ်ႉ တေပဵၼ်ၵႂႃႇၼိုင်ႈ ၼႆၸိူင်ႉၼႆ။ ဢူဝ်ႇၶေႇ ၶူတ်ႉဢၼ်ၼႆႉ ၵၢၼ်ၸိူင်ႉၼႆ။ ဢူဝ်ႇၶေႇ သပ်းလႅင်းၼႄႁဵတ်းၼႆၵေႃႈလီၼႃႇ။ ၵူၼ်းၵမ်ႈၽွင်ႈ ၸိူဝ်းဢၼ်တိုၵ်ႉတႅမ်ႇပႆႇယဝ်ႉၵေႃႈ ထွမ်ႇပၢႆႉၵေႃႈ တေလႆႈပွင်ႇၸႂ်လီ။ ဢူဝ်ႇၶေႇ သပ်းလႅင်းလႆႈလႄႈ။ ဢူဝ်ႇၶေႇ ၸႂ်ႈ။ ဢူဝ်ႇၶေႇ ၸႂ်ႈဝႃႈ ထုၵ်ႇတွင်ႈ ထုၵ်ႇတွင်ႈ။ ၶႅမ်ႉမၼ်းၼႆႉ။ ၶိုၼ်းသႂ်ႇ ၾင်းသျိၼ်ႇ သျႃး။ ဢေႃႈ လႆႈ ၶႂ်ႈၸၢမ်းတႆးၵေႃႈလႆႈ သျႃးၵေႃႈလႆႈ။ ၵူၺ်းၵႃႈ တီႈဢၼ်တူဝ်ၵဵပ်းၼၼ်ႉၼႃႇ တီႈသၵႅၼ်ႇဢႅပ်ႉၼၼ်ႉ ႁဝ်းတေလႆႈသႂ်ႇ ပိူဝ်ႇသႅၼ်ႉဢီႈသင် ပေႃးဝႃႈႁဝ်းတေၸႂ်ႉသျႃး တီႈၼၼ်ႈ တီႈသၵႅၼ်ႇဢႅပ်ႉ ႁဝ်းတေလႆႈၸႂ်ႉဢီႈသင် ၸွင်ႇတိုၵ်းတွင်း။ ပေႃးဝႃႈသျႃး ဢူဝ်ႇၶေႇ ပေႃးဝႃႈႁဝ်းတေၸႂ်ႉသျႃးလၢႆတူဝ် မိူၼ်ၸိူင်ႉ သထရိင်း ၸိူင်ႉၼၼ် ႁဝ်းတေလႆႈသႂ်ႇ %s။ ပေႃးႁဝ်းတေၸႂ်ႉတူဝ်လဵဝ် ႁဝ်းတေလႆႈသႂ်ႇ ပိူဝ်ႇသႅၼ်ႉဢီႈသင်။ ဢူဝ်ႇၶေႇ ထုၵ်ႇတွင်ႉ ဢူဝ်ႇၶေႇ ၸၢမ်းလႆႈ ပေႃးတီႈၼၼ်ႈၽိတ်းၼႆ ၸၢင်ႈဢိူဝ်ႈလႄႈ။ ဢူဝ်ႇၶေႇ ၸၢမ်းလႆႈလႄႈ ၸၢမ်းလႆႈလႄႈ။ ပေႃးဝႃႈႁဝ်း ဢူဝ်ႇၶေႇ ပေႃးႁဝ်းၵႆႉၵႆႉၽိုၵ်းတႄႉၵေႃႈ တေလႆႈၼႃႇ။ တေၵႆႉၵႆႉၽိုၵ်းတႄႉၵေႃႈ တေၵႄႈလႆႈ ၼႆႉ ၸိူဝ်းပွင်ႇၸႂ်လီ။ ဢေႃႈၶႃႈ ဢူဝ်ႇၶေႇ ၸႂ်ႉၸၢမ်းလႆႈလႄႈၼႃႇ။ ၸႂ်ႉ ၸွင်ႇမီးၽႂ်မီးပၼ်ႁႃဢီႈသင် သျႄးၵွင်ႈၼႃႈမႃး ၸွင်ႇၶႂ်ႈသျႄးၵွင်ႈၼႃႈမႃးၼႆ သျႄးမႃးလႄႈ တေလၢတ်ႈၼႄပၼ်။ မီးပၼ်ႁႃ လၢၼ်ႉၶူတ်ႉဢိူဝ်ႇရိူဝ်ႇၵေႃႈလီ ဢမ်ႇၼၼ်ၵေႃႈ မီးၶေႃႈထၢမ်ၵေႃႈလီ သျႄးၵွင်ႈၼႃႈမႃးလႆႈ။ ၸၢႆးၼုမ်ႇ ဢဝ်သျႄးလူင်းႁႂ်ႈၵမ်းၵမ်း ၵႂႃႇၶိုၼ်းသျႄးၵၼ်လႆႈ။ ဢူဝ်ႇၶေႇ မီးၽႂ် သျႄးမႃးၵေႃႈလႆႈ ထၢမ်မႃးၵေႃႈလႆႈ။ ဢမ်ႇမီးဢႃႈ။ ၽႂ်လၢၼ်ႉယဝ်ႉယုၵ်ႉ ၽႂ်လၢၼ်ႉယဝ်ႉၽွင်ႈ လုၵ်ႉယုၵ်ႉမိုဝ်းမႃးလႆႈလူး လိူဝ်သေၸၢႆးၼုမ်ႇယဝ်ႉ။ မီးၽႂ်ထႅင်ႈၽွင်ႈ။ ၵွၼ်ႇလႅင်း ဢူဝ်ႇၶေႇ။ သဝၼ်ၼိတႃႉ ၸမ်ယုၼ်ႉ ဢူဝ်ႇၶေႇ။ ဢူဝ်ႇၶေႇ တိုၵ်ႉယဝ်ႉသၢမ်ၵေႃႉၵူၺ်းၼေႃႈ။ ၸၢႆးၵွၼ်ႇၵေႃႈလႆႈ ဢူဝ်ႇၶေႇ။ ၵိုတ်းထႅင်ႈ ၸၢႆးသူႉဝေႇလႄႈ ၶမ်းဝိမလႃႉႁေ ပိၺ်ႇၺႃႇဝမ်ႇသႃႉႁေ ၵိုတ်းၵႃႈၼႆႉၵူၺ်းၼေႃႈ။ ၶမ်းဝိမလႃႉ ဢူဝ်ႇၶေႇ ၵွၼ်ႇ ၶမ်းဝိမလႃႉၵေႃႈယဝ်ႉယဝ်ႉ ၸၢႆးၵွၼ်ႇၵေႃႈယဝ်ႉယဝ်ႉ ၵိုတ်းထႅင်ႈ ပိၺ်ႇၺႃႇဝမ်ႇသႃႉ လႄႈတင်း ၸၢႆးသူႉၼေႃႈ။ ဢေႃႈၶႃႈ ဢဝ်မိုဝ်းလူင်းလႆႈၶိုၼ်းဢဝ်ဝႃႈ။ ပိၺ်ႇၺႃႇဝမ်ႇသႃႉၶဝ် လႄႈတင်း ၸၢႆးသူႉ ထိုင်လႄႈ ဢမ်ႇႁူႉဝႃႈ။ ဢူဝ်ႇၶေႇ ၸၢႆးသူႉဝႃႈ ပဵၼ်ၸိူင်ႉႁိုဝ် ဢိူဝ်ႈ လႄႈ တီႈထႅဝ်မၢႆ 8 ၼၼ်ႉ ပရိၼ်ႉဢၼ်ဝႃႈၼႆႉ ႁဝ်းတေလႆႈတႅမ်ႈ PRINTF ၼႆၼၼ်ႉၼႃႇ ၸဝ်ႈၶူးၼႃႇ။ ၸဝ်ႈၶူးၵႂႃႇတႅမ်ႈ PIR ၼၼ်ႉ မၼ်းၽိတ်း။ ယဝ်ႉၵေႃႈ တီႈထႅဝ်မၢႆ 21 တီႈဝႃႈ ဢႅပ်ႉထႃႇၼၼ်ႉ ၸဝ်ႈၶူးတေလႆႈသႂ်ႇထပ်းဢၼ်ၸိူင်ႉၼၼ်လူင်းၵႂႃႇ ဢမ်ႇၸႂ်ႈဝႃႈ ထပ်းဢၼ်ၸိူၼ်းမႃးတၢင်းသၢႆႉၼႃႇ။ တေလႆႈသႂ်ႇထပ်း တေလႆႈသႂ်ႇၶိတ်ႇဢၼ်ၸိူၼ်းၼႃႇ တၢင်းၶႂႃ။ သဵင်ၸဝ်ႈၶူးၵေႃႈ ဢမ်ႇလႆႈယိၼ်းၼႄႇ ၼေႃႈၶႃႈ။ မၢႆ 8 ၼႆႉ ၸဝ်ႈၶူးတေလႆႈၶိုၼ်းမႄးသႂ်ႇ ၸဝ်ႈၶူးတေလႆႈမႄးတႅမ်ႈၶိုၼ်း ပရိၼ်ႉဢၼ်ဝႃႈၼၼ်ႉ PRINTF ၶႃႈ ဢမ်ႇၸႂ်ႈဝႃႈ PIRNT။ ၽိတ်းၵူႈတူဝ် ဢမ်ႇၸႂ်ႈလႄႈ ၸဝ်ႈၶူးၵေႃႈ ယႃႇပေဢဝ်လၢႆးလူင်းလေႃႈ။ ၸဝ်ႈၶူးၶိုၼ်းဢဝ် I ၼၼ်ႉ မႃးဝႆႉတၢင်းၼႃႈ R ၵူၺ်းၵေႃႈလႆႈဝႃႈ။ မႃးယဝ်ႉၵေႃႈ ဢူဝ်ႇၶေႇ ယဝ်ႉၵေႃႈ တီႈထႅဝ်မၢႆ 21 ဢၼ်ပဵၼ် ဢႅပ်ႉထႃႇ ၼၼ်ႉၼႃႇ ၸဝ်ႈၶူးလူဝ်ႇလႆႈသႂ်ႇပၼ်ၸိူၼ်းမႃး ၸိူၼ်းမႃးတၢင်းၶႂႃ ယႃႇပေဢဝ်ၸိူၼ်းၵႂႃႇတၢင်းသၢႆႉ။ ၸွင်ႇလႆႈၼႄႇ။ ၸႂ်ႈဝႃႈ ၸိူၼ်းတူဝ်ၼၼ်ႉ တီႈၶႃႈၼႆႉ ၼႃႈတိုၵ်ႉၶၢမ်ႇၼႆႉ ၼႃႈပႆႇတူင်ႉၼႃႇ။ တီႈထႅဝ်မၢႆ 21 ၸဝ်ႈၶူးလၢႆႈႁႂ်ႈမၼ်းပဵၼ် မိူၼ်ၸိူင်ႉဢၼ်ၶႃႈထၢႆႇၶႅပ်းႁၢင်ႈသူင်ႇဢၼ်ၼႂ်းၶျႅတ်ႉပွၵ်ႉၶႃႈလႄႈ။ တီႈၶႃႈၼႆႉ သၵရိၼ်ႇၸဝ်ႈၶူးၵိုတ်းဝႆႉ လႄႈပဵၼ်တီႈလႅင်းၼႅတ်ႉၶႃႈၵေႃႈယဝ်ႉၶႃႈ ထၢင်ႇလႄႈ။ ယဝ်ႉၵေႃႈ ၸွင်ႇလႆႈဢမ်ႇလႆႈ ဢဝ်ၶိုၼ်းလၢတ်ႈမႃးၼႃႇ။ ၸၢႆးၼုမ်ႇၵႂႃႇလၢၼ်ႉတူၺ်း ပဵၼ်ႁိုဝ်ၽွင်ႈ ၸၢႆးၼုမ်ႇ ဢူဝ်ႇၶေႇယူႇၼႄႇ။ ဝႃႈ ၵႂႃႇတူၺ်းတူၺ်း ပိူဝ်ႇသႅၼ်ႉမၼ်း ဢီႈသင်ၼၼ်ႉလႄႈ တေတတ်းထႆးႁႂ်ႈထုၵ်ႇထုၵ်ႇ။ ၸၵ်ႉၶုပိၺ်ႇၺႃႇ ဢမ်ႇသႃႇၶႃႈလူး ထိုင်လႄႈၶႃႈလႃႈ။ ၸၵ်ႉၶုပိၺ်ႇၺႃႇ ဢမ်ႇသႃႇၼႆႉ ဢမ်ႇလႆႈလူတ်ႇဢႅပ်ႉဝႆႉယူႇၼႆႉ ပေႃးဢမ်ႇလႆႈလူတ်ႇဢႅပ်ႉဝႆႉၼႆၼႆႉ လႅပ်ႈတေလႆႈယွၼ်းၶဝ်ႈၵူႈၶမ်ႈၼႆႉၼႃႇ။ သင်ဝႃႈမၢင်ၶမ်ႈ သင်ဝႃႈမၢင်ၶမ်ႈမႅၼ်ႈၶႃႈယင်းဢမ်ႇလႆႈႁပ်ႉၺႃးတႄႉၵေႃႈ ယူႇၶႄႇတေဢမ်ႇၸၢင်ႈၶဝ်ႈလႆႈၼႆႉ။ ၸၵ်ႉၶုပိၺ်ႇၺႃႇ ဢမ်ႇသႃႇ ထိုင်တီႈလႂ်ၶႃႈ။ ၸၵ်ႉၶုပိုတ်ႇမႅၵ်ႉၼႆႉၶႃႈ ဢမ်ႇလႆႈယိၼ်းသဵင်ၼႆႉ။ ၶမ်းဝိမလ မီးသင်ၶႂ်ႈထၢမ်ႁူႉၼေႃႈ မိူဝ်ႈၵႆႈ။ ဢူဝ်ႇၶေႇ ဢူဝ်ႇၶေႇၶႃႈ ၸၵ်ႉၶုပိၺ်ႇၺႃႇ ဢမ်ႇသႃႇ လႅပ်ႈၵႂႃႇၶဝ်ႈႁွင်ႈၼမ်ႉယူႇၼေႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ လႆႈၵၼ်ၵူႈၵေႃႉၼေႃႈ၊ ပေႃးလႆႈၵၼ်ၵူႈၵေႃႉၵေႃႈ ႁဝ်းၵႂႃႇတႅမ်ႈထႅင်ႈဢၼ်ၼိုင်ႈၼေႃႈ၊ တႅမ်ႈပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈၶႃႈ။ ၶမ်ႈၼႆႉတႄႉၺႃး မိူဝ်ႈၶမ်ႈၼၼ်ႉ မိူဝ်ႈၶမ်ႈဢွၼ်တၢင်းသုတ်းၼႆႉ ယွၼ်ႉဝႃႈ ၶၢဝ်းယၢမ်းႁဝ်းၵေႃႈႁမ်ႉ ၶၢဝ်းယၢမ်းႁဝ်းဢေႇ ၸႂ်ႈယွၼ်ႉဝႃႈ တိုၵ်ႉပဵၼ်ငဝ်းၼႆၼၼ်ႉၼႃႇ ၵေႃႈတေပဵၼ်ၸိူင်ႉၼၼ်။ ၵမ်းၼႆႉ ယိင်ႈၵႂႃႇၵေႃႈ ယိင်ႈၶႅၼ်းမႃးတိၵ်းတိၵ်းၵွၼ်ႇၼေႃႈဝႃႈ။ ၸိူင်ႉၼႆတႄႉၵေႃႈ ပဵၼ်ဢၼ်ႁဝ်းၶိုၼ်းမႃးၽိုၵ်းၸႂ်ႉၶိုၼ်း ဢၼ်ႁဝ်းသွၼ်မႃးၸိူဝ်းၼၼ်ႉၶိုၼ်းၵွၼ်ႇၼႃႇ။ တူၺ်းပႃးၼႂ်းသလၢႆးၵေႃႈလႆႈယူႇၼႃႇ သင်ပွင်ႇၸႂ် မိူဝ်ႈၽွင်းယၢမ်းႁဝ်းတိုၵ်ႉသပ်းလႅင်းၼႆႉၼႃႇ ပေႃးတေပွင်ႇၸႂ်ၸွမ်း ၼႃႇ။ ၵမ်းၼႆႉ ႁဝ်းတေၵႂႃႇတႅမ်ႈထႅင်ႈဢၼ်ၼိုင်ႈၼေႃႈ။ တႅမ်ႈထႅင်ႈဢၼ်ၼိုင်ႈ တေၵႂႃႇတႅမ်ႈဢၼ်လႂ်လီ ထရူး ဢၼ်ၼႆႉတႄႉ ဢမ်ႇပေႃးလမ်ႇလွင်ႈၵႃႈႁိုဝ်။ Simple calculator ၶိုဝ်းပဵၼ် ႁဝ်းဢဝ်မႃး ဢူဝ်ႇၶေႇ ႁဝ်းဢဝ်ဢၼ်ၼႆႉၵႂႃႇ မီးပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈ တႃႇမႃးလဵၼ်ႈ FLOAT float ဢၼ်ၼႆႉၵေႃႈ num1 လႄႈတင်း num2 print တီႈၼႆႈၼႆႉ ႁဵတ်းသင်လႄႈ ႁဝ်းလႆႈသႂ်ႇ %f ၼႆ ႁူႉၵၼ်ဢမ်ႇၸႂ်ႈဢႃႈ။ ႁူႉၵၼ်ၵႃႈ ႁဵၼ်းမႃးထိုင် မႃးၼႃႇ။ ဢေႃႈ လိုမ်းသျႄးၵွင်ႈၼႃႈၼႄႇ။ ၸႂ်ႈဝႃႈ မီးႁဝ်းတႅမ်ႈၵူၺ်းၵေႃႉလဵဝ်။ ဢူဝ်ႇၶေႇ ႁၼ်ဢဝ်ၼႆ ၵမ်းၼႆႉတႄႉၼေႃႈ။ တီႈထႅဝ်မၢႆ 9 ၼႆႉ ႁဵတ်းသင်လႄႈ ႁဝ်းလႆႈသႂ်ႇ %f ဢၼ်ၼၼ်ႉ ဢၼ်ၼၼ်ႉတႄႉၵေႃႈ ပွင်ႇၸႂ်ယူႇၼေႃႈ။ ပေႃးၽႂ်ဢမ်ႇပွင်ႇၸႂ်ၵေႃႈ ၸၢမ်းၵႂႃႇတူၺ်းၼႂ်းၼၼ်ႉၼႆ ၶိုၼ်းၵမ်းလႄႈ။ ယွၼ်ႉႁဵတ်းသင်လႄႈ ႁဝ်းလႆႈသႂ်ႇ ၼၼ်ႉၵေႃႈ ပေႃးဢမ်ႇၶႂ်ႈၵႂႃႇတူၺ်းၼၼ်ႉၵေႃႈ မႃးတူၺ်းတီႈထႅဝ်မၢႆ 6 ၼႆႉ။ ၼႆႉၵေႃႈ ပဵၼ်လွင်ႈတၢင်းဢၼ်ႁဝ်းလႆႈသႂ်ႇ %f တီႈၼႆႈ။ Enter Enter second number. Printf addition 2f 2f တီႈၼႆႈ ယွၼ်ႉသင်လႄႈ ႁဝ်းလႆႈသႂ်ႇ %2f ၼႆၼႆႉ ႁဝ်းဝူၼ်ႉဝႃႈ လႅပ်ႈတေႁူႉၵၼ်လီယူႇၼေႃႈ။ Subtraction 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 %.2f ၸဵမ်ယၢမ်းဝႃႈ ၼမ်ႉၼိုင်ႈ လူပ်းၼမ်ႉသွင် မဝ်ႇထီႇ IMPLICATION multiplication 2F PRINTF ဢူဝ်ႇၶေႇ division 2F တိတ်းထပ်း ဢၼ်ၼႆႉၼႃႇ ယႃႇပေသႂ်ႇၽိတ်းၼႃႇ။ ၵမ်းမႃး တေၸၢင်ႈဢဝ်လိူဝ် ပေႃးဝႃႈသႂ်ႇၽိတ်း ဢူဝ်ႇၶေႇ ထုၵ်ႇတွင်း ရၼ်းလႆႈ။ တေဢဝ်ၼႆႉၵေႃႈ သူင်ႇဝႆႉပၼ်ၼႂ်း ၶျႅတ်ႉပွၵ်ႉမၼ်း။ ဢူဝ်ႇၶေႇၶႃႈ။ ဢူဝ်ႇၶေႇ သူင်ႇၶဝ်ႈၵႂႃႇပၼ်ၼႂ်း ၶျႅတ်ႉပွၵ်ႉမၼ်းယဝ်ႉ။ ၼၢင်းယႂ်ႇဢိတ်း တေလႆႈႁၼ်လီ။ ပေႃးၽႂ်မီးဢႃႇရႃႇ ၽႂ်လၢၼ်ႉဢွၵ်ႇၵေႃႈ လၢတ်ႈမႃးလႆႈယူႇၼႃႇ။ ပဵၼ်ၼၼ်။ ပေႃးယဝ်ႉ ပရူဝ်ႇၵရႅမ်ႇမၼ်းၼႆႉၵေႃႈ ႁဝ်းႁွင်ႉဝႃႈ ပရူဝ်ႇၵရႅမ်ႇဢဝ်ၼႃႇ။ မိူဝ်ႈၵႆႈၵေႃႈ သပ်းလႅင်းၼႄၵႂႃႇယဝ်ႉ ၼင်ႇႁိုဝ်ပေႃးတေတွင်း။ ပေႃးယဝ်ႉ ပရူဝ်ႇၵရႅမ်ႇၼႆႉၵေႃႈ ႁဝ်းတေၵႂႃႇတႅမ်ႈပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈ ၼႆၼၼ်ႉၼႃႇ။ ပေႃးဝႃႈ ၽႂ်တႅမ်ႈယဝ်ႉယဝ်ႉၵေႃႈ ယုၵ်ႉမိုဝ်းမႃး လၢတ်ႈမႃး သေၵေႃႉၵေႃႉ၊ ၽႂ်သေၵေႃႉၵေႃႉ တႅမ်ႈယဝ်ႉၵေႃႈ လၢတ်ႈမႃး။ ပေႃးယဝ်ႉ ႁဝ်းတေလႆႈသပ်းလႅင်းၼႄ လွင်ႈဝႃႈ ပရူဝ်ႇၵရႅမ်ႇဢၼ်ၼႆႉ မၼ်းႁဵတ်းၵၢၼ်ၸိူင်ႉႁိုဝ်။ သင်ပႆႇယဝ်ႉၵေႃႈ ဢမ်ႇပဵၼ်ၼင်ႇ ပေႃးလႆႈယူႇ။ ပေႃးႁဝ်းယဝ်ႉပရူဝ်ႇၵရႅမ်ႇၼႆ ႁဝ်းတေၵႂႃႇတႅမ်ႈပရူဝ်ႇၵရႅမ်ႇ သင်ဝႃႈပိူၼ်ႈၶႂ်ႈလႅၵ်ႈငိုၼ်း မိူၼ်ၸိူင်ႉဝႃႈ ႁဝ်းၶႂ်ႈဢဝ်ငိုၼ်းမၢၼ်ႈ ၵႂႃႇလႅၵ်ႈငိုၼ်းထႆး တေတူၵ်းမႅၼ်ႈၵႃႈႁိုဝ် ၼႆၵႃႈၸိူဝ်းၼႆႉ။ ယဝ်ႉသင်ႁဝ်းၶႂ်ႈႁူႉဝႃႈ ၶၼ်ငိုၼ်းမၢၼ်ႈၼႆႉ ၶၼ် သင်ႁဝ်းၶႂ်ႈႁူႉဝႃႈ ငိုၼ်းမၢၼ်ႈ 100 ၼႆႉ ႁဝ်းတေလႆႈငိုၼ်းထႆးၵႃႈႁိုဝ် ၼႆၼၼ်ႉၼႃႇၼႃႇ။ ဢေႃႈၶႃႈ။ ပေႃးယဝ်ႉၵေႃႈ လၢၼ်ႉလႅဝ်းၼႆႉ ၸွင်ႇဢိူဝ်ႇရိူဝ်ႇဢီႈသင်။ ဢူဝ်ႇၶေႇ သျႄးၵွင်ႈၼႃႈၸၢႆးမႃးတၢင်းၼႆႉဢဝ်လႄႈ။ ႁဝ်းတေသပ်းလႅင်းၼႄၼႃႈႁင်းၸၢႆးဢဝ်ၵေႃႈလီ။ ဢူဝ်ႇၶေႇ ႁၼ်ၼႃႇ။ ဢူဝ်ႇၶေႇ ၵမ်းၼႃႈ။ ဢၼ်ၼႆႉၼႆႉၵေႃႈ မၼ်းပဵၼ်ပရူဝ်ႇၵရႅမ်ႇ တႃႇတေဢဝ်တူဝ်ၼပ်ႉ ၶဝ်ႈၵႂႃႇ ပွၵ်ႈလူပ်းၶုၼ်ႁၢၼ်ၵၼ်ၼၼ်ႉၼႃႇၼႃႇ၊ ဢဝ်ၵႂႃႇပွင်းၵၼ် ဢဝ်ၵႂႃႇလူပ်းၵၼ် ဢဝ်ၵႂႃႇၶုၼ်ၵၼ် ယဝ်ႉၵေႃႈ ဢဝ်မႃးႁၢၼ်ၵၼ်၊ ဢဝ်ၵႂႃႇပွင်းၵၼ် ဢဝ်ၵႂႃႇလူပ်းၵၼ် ယဝ်ႉၵေႃႈ ဢဝ်မႃးဢီႈသင်ၵေႃႈ ဢဝ်မႃးၶုၼ်ၵၼ် ဢဝ်မႃးဢီႈသင် ပေႃးထႅင်ႈဢၼ်ၼႆႉ ဢဝ်မႃးမႅင်ႇၵၼ်ၼႆႉ ၶိူင်ႈမၢႆမႅင်ႇဢႃႉ ၶိူင်ႈမၢႆဢီႈသင် ဢၼ်ပဵၼ်ထပ်းဢၼ်ၼႆႉၼႃႇ။ ဢူဝ်ႇၶေႇ ၶိူင်ႈမၢႆၸႅၵ်ႇ။ ပေႃးဝႃႈႁဝ်းတႅမ်ႈဢၼ်ၼႆႉယဝ်ႉၵႂႃႇၼႆၵေႃႈ ပိူင်တႅၵ်ႈ မိူၼ်ၸိူင်ႉႁဝ်းၵေႃႈဢဝ်ပၼ်ယူႇသိူဝ်ႇၶဝ်ၼၼ်ႉလႄႈ ၽူႈၸႂ်ႉငၢၼ်း မိူၼ်ၸိူင်ႉဝႃႈ ၸႂ်ႉသႂ်ႇဝႃႈ 5 ၼၼ်ႉလႄႈ ၼင်ႇႁိုဝ်ပေႃးတေၼပ်ႉငၢႆႈ ႁဝ်းဢဝ်ဝႃႈ 5 ၼဵၵ်း 5 တႅမ်ႈသႂ်ႇဝႃႈ 5 ယဝ်ႉၵေႃႈ ၼဵၵ်းဢႅၼ်ႇတႃႇ။ ဢူဝ်ႇၶေႇ ၼဵၵ်းဢႅၼ်ႇတႃႇ။ တီႈႁဝ်းၼႆႉသမ်ႉတူင်ႇ တီႈႁဝ်းၼႆႉသမ်ႉတူင်ႇၼႆႉ ၼၼ်ႉလႄႈ ပဵၼ်တီႈလႅင်းၼႅတ်ႉႁဝ်းယဝ်ႉၼႆႉၼေႃႈ။ ပေႃးႁဝ်းတႅမ်ႈၶူတ်ႉၼႆ ၸွင်ႇတူင်ႇဢႃႈ တီႈႁဝ်းၼႆႉသမ်ႉ ပေႃးႁဝ်းတႅမ်ႈၶူတ်ႉ ဢူဝ်ႇၶေႇ ၸႂ်ႉလၢၼ်ႉယဝ်ႉယဝ်ႉ ယဝ်ႉၵေႃႈ ၶိုၼ်းမႄးသျႄးၼႂ်းၵွင်ႈၼႃႈ ဢေႃႈလႄႈ ပေႃးဢမ်ႇၼၼ် တီႈႁဝ်းမၼ်းတူင်ႇၶမ်ဢၼ်ၼႆႉၼႆႉ ထၢင်ႇတႄႉလႄႈ ပဵၼ်တီႈလႅင်းၼႅတ်ႉႁဝ်း သႂ်ႇ 5 ၶဝ်ႈၵႂႃႇၵမ်း ၼဵၵ်းဢႅၼ်ႇတႃႇ ယဝ်ႉၵေႃႈ သႂ်ႇ 5 ထႅင်ႈၵမ်း ယဝ်ႉၵေႃႈ ၼဵၵ်းဢႅၼ်ႇတႃႇ ၶဝ်ႈၵႂႃႇ။ ဢူဝ်ႇၶေႇ သျႄးၵွင်ႈၼႃႈမႃး ပေႃးလၢၼ်ႉယဝ်ႉၵေႃႈ တေသပ်းလႅင်းၼႄ။ ဢူဝ်ႇၶေႇၼေႃႈ။ ပရူဝ်ႇၵရႅမ်ႇၼႆႉ ပေႃးဝႃႈမၼ်းတေႁဵတ်းၵၢၼ်ၸိူင်ႉႁိုဝ်ၼႆ ဢွၼ်တၢင်းသုတ်း ပေႃးမၼ်းလၢၼ်ႉဢဝ်ၵေႃႈ မၼ်းတေႁႂ်ႈသႂ်ႇတူဝ်ၼပ်ႉၶဝ်ႈမႃးၼိုင်ႈတူဝ် တူဝ်ၵမ်းဢွၼ်တၢင်း။ ပိူင်တႅၵ်ႈတီႈၼႆႈ ႁဝ်းသႂ်ႇၶဝ်ႈၵႂႃႇ 5 ၼႆၵေႃႈ 5 ၼႆႉ မၼ်းတေလူင်းဢဝ်ၵဵပ်းဝႆႉၼႂ်းမႅမ်ႇမူဝ်ႇရီႇ။ တူဝ်ထႅင်ႈၵမ်းၵေႃႈ တူဝ်ၵမ်းသွင် ႁဝ်းၵေႃႈသႂ်ႇ 5 ၼႆၵေႃႈ တေလူင်းဢဝ်ၵဵပ်းဝႆႉၼႂ်းမႅမ်ႇမူဝ်ႇရီႇ။ ပေႃးလူင်းဢဝ်ၵဵပ်းဝႆႉၼႂ်းမႅမ်ႇမူဝ်ႇရီႇယဝ်ႉၼႆ ၵမ်းၼႆႉ တီႈထႅဝ်မၢႆ 14 ၼႆႉ မၼ်းတေမႃးဝႃႈ ဢႅတ်ႉတီႇသျိၼ်ႇ ၼႆ။ ဢၼ်ၼႆႉ မၼ်းတေမႃးပွၵ်ႇၵၼ်ၼၼ်ႉၼႃႇၼႃႇ။ ႁဵတ်းသင်လႄႈ ႁၢမ်ႈလႆႈသႂ်ႇ %app dot ပိူဝ်ႇသႅၼ်ႇ ၼၼ်ႉ ႁၢမ်ႈလႆႈသႂ်ႇ %.toApp ၼႆ တီႈၼႆႈ ယွၼ်ႉဝႃႈမၼ်းပဵၼ် တေႇတႃႇထၢႆႉ ပဵၼ် ၾလူတ်ႉ ၼၼ်ႉၼႃႇၼႃႇ။ ယဝ်ႉႁဝ်းတေဢဝ်မႃးတူဝ်ၼပ်ႉသွင်တူဝ် ၽၢႆႇတၢင်းလင်ၸုတ်ႇၼၼ်ႉၼႆလႄႈ တီႈၼႆႈၼႆႉ ဢႅတ်ႉတီႇသျိၼ်ႇၼႆႉ ႁဝ်းတေလႆႈမႃး 10.00 ၼႂ်းၶိူင်ႈမၢႆမွၵ်ႇၼၼ်ႉၼႃႇ။ ယွၼ်ႉဝႃႈတီႈၼႆႈ ႁဝ်းဢဝ်တူဝ်ၼပ်ႉသွင်တူဝ်ဢၼ်ၶဝ်ႈမႃးႁႃၵမ်းဢွၼ်တၢင်းၼႆႉ ႁဝ်းႁႃၵမ်းၵမ်းလိုၼ်းၼႆႉ ဢဝ်မႃးမွၵ်ႇၵၼ်ၼၼ်ႉၼႃႇ ဢဝ်မႃးပွင်းၵၼ်ၼၼ်ႉၼႃႇ။ မၼ်းတေမီးၶိူင်ႈမၢႆမွၵ်ႇ ၶိူင်ႈမၢႆပွင်းဝႆႉတီႈၼႆႈ။ ပေႃးထႅင်ႈၵမ်း ထႅဝ်မၢႆ 14 ၼႆႉသမ်ႉ မၼ်းတေဢဝ် 5 ၶိုၼ်းမႃးလူပ်း 5 မၼ်းတေလႆႈပဵၼ်ဢီႈသင် ၵေႃႈတေလႆႈပဵၼ် 0 ၼၼ်ႉၼႃႇ တေလႆႈမႃး 0.00။ ပေႃးထႅင်ႈဢၼ်ၼိုင်ႈ မုလ်ႇတီႇပလီႇၶေးသျိၼ်း ဢၼ်ဝႃႈၼႆႉသမ်ႉ တေဢဝ် 5 လႄႈတင်း 5 မႃးၶုၼ်းၵၼ်ၼၼ်ႉၼႃႇ 5 5 25 ၼၼ်ႉၼႃႇ 5 သွင်တူဝ်ၶုၼ်းၵၼ်ၵေႃႈ တေလႆႈ 25 မႃး။ ယဝ်ႉၵေႃႈ တေသူင်ႇဢွၵ်ႇမႃး 25.00 ၼၼ်ႉၼႃႇ တီႈၼႆႈတေလႆႈဢွၵ်ႇမႃး။ ပေႃး တီႇဝၢႆႇသျိၼ်း ၼႆႉသမ်ႉ တေဢဝ် 5 ၵမ်းဢွၼ်တၢင်းသုတ်းၼႆႉ ယဝ်ႉၵေႃႈ 5 ၵမ်းလိုၼ်းၼၼ်ႉၼႆႉ ယဝ်ႉၵေႃႈ တေဢဝ်မႃးၸႅၵ်ႇၵၼ်ၼၼ်ႉၼႃႇ တေဢဝ်မႃးၸႅၵ်ႇၵၼ် ယဝ်ႉတေလႆႈဢီႈသင် တေလႆႈမႃး 1.00။ ၶုၼ်းၼႆႉသမ်ႉ ပေႃးပဵၼ်ၼႂ်းၶွမ်ႇပိဝ်ႇတိူဝ်ႇ မၼ်းတေပဵၼ် သတႃး ၼၼ်ႉၵေႃႈ ႁၢင်ႈမွၵ်ႇဢၼ်လဵၵ်ႉလဵၵ်ႉၼႆႉၼႃႇ။ ပေႃးဝႃႈႁၢၼ်ၼၼ်ႉၵေႃႈ ၸႅၵ်ႇၼႆႉသမ်ႉ မၼ်းတေပဵၼ်ၸိူင်ႉထပ်း ပဵၼ်ၶိတ်ႇၸိူၼ်းမႃးတၢင်းၶႂႃ ၶိတ်ႇၸိူၼ်းမႃးတၢင်းၶႂႃ။ ဢၼ်ၼႆႉပဵၼ်ၶိူင်ႈမၢႆမႅင်ႇ ပေႃးပဵၼ်ၼႂ်းၶွမ်ႇပိဝ်ႇတိူဝ်ႇ ပေႃးပဵၼ်ၼႂ်းၽၢႆႇပရူဝ်ႇၵရႅမ်ႇမိင်းၼႃႇ။ ပေႃးယူႇၼႂ်းၽၢင်ႇယူႇသိူဝ်ႇၼၼ်ႉတႄႉ မၼ်းတေပဵၼ်ၶိူင်ႈမၢႆဢီႈသင် ဢၼ်မီးတွတ်ႇၵေႃႉႁူဝ်ၼႆႉ မီးတွတ်ႇတွႆႇတွင်းၼႆႉ ဢေႃႈၶႃႈ ပွင်ႇၸႂ်ယူႇၼႆတႄႉၼေႃႈ။ ၸၢႆးၸမ်ယုၼ်ႉ ပွင်ႇၸႂ်ဝႃႈ။ ဢူဝ်ႇၶေႇ ၸွင်ႇမီးၽႂ်ထႅင်ႈ ၽႂ်လၢတ်ႈလႆႈ ၸွင်ႇမီးယူႇလႄႈ ပေႃးမီးၽႂ်လၢတ်ႈလႆႈၵေႃႈ သျႄးၵွင်ႈၼႃႈမႃးလႆႈယူႇ။ ၽႂ်လၢတ်ႈလႆႈ ယုၵ်ႉမိုဝ်း။ ဢေႃႈ လုၵ်ႈႁဝ်း လုၵ်ႈႁဵၼ်းႁဝ်း ၶႅၼ်ႇယင်ႉၵွၼ်ႇၼႃႇ ၵမ်းၼႆႉလၢႆဢႃႈ။ ၵႂႃႇထႅင်ႈ ၸၢႆးၵွၼ်ႇ ၸၢႆးၸမ်ယုၼ်ႉ ၸဝ်ႈၶူးပိင်ႇၺႃႇ မၢမ်ႇသႃႉ ၸၢႆးသူႉ ၸၢႆးသူႉလႆႈ ဢူဝ်ႇၶေႇ ၸမ်ယုၼ်ႉၵေႃႈလႆႈ ၸၢႆးၵွၼ်ႇၵေႃႈလႆႈ ၸဝ်ႈၶူးပိင်ႇၺႃႇ မၢမ်ႇသႃႉ ၸဝ်ႈၶူးပိင်ႇၺႃႇ မၢမ်ႇသႃႉ ၸွင်ႇလႆႈယိၼ်းႁူႉၼေႃႈ။ ဢဝ်လႃႈ ၸဝ်ႈၶူးဢမ်ႇပႆႇတၢၼ်းယူႇတေႃႈ။ ဢူဝ်ႇၶေႇ ဢမ်ႇပဵၼ်ၼႃႇ။ ဢဝ်မိုဝ်းလူင်းလႆႈဢႃႈ ဢဝ်မိုဝ်းလူင်း။ ၵမ်းၼႆႉ ႁဝ်းတေၵႂႃႇထႅင်ႈ ပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈၼေႃႈ 15 မိၼိတ်ႉ တၼ်းယဝ်ႉ။ ဢူဝ်ႇၶေႇ မိူဝ်ႈၶမ်ႈဢွၼ်တၢင်းသုတ်း ယွၼ်ႉဝႃႈ ဢူဝ်ႇၶေႇ မိူဝ်ႈၶမ်ႈဢွၼ်တၢင်းသုတ်းၸိူဝ်းၼၼ်ႉ ယွၼ်ႉဝႃႈ ၸဝ်ႈၶူးဝၼ်းၼႆႉတႃႉ တႃႉမီးၶမ်းထၢမ်မႃး ပေႃးမီးၶမ်းထၢမ်ၵေႃႈ ပိုတ်ႇမႅၵ်ႉလႆႈ ပေႃးဢမ်ႇမီးၵေႃႈ ဢဝ်မိုဝ်းလူင်းလႆႈဝႃႈ။ မိူဝ်ႈၶမ်ႈဢွၼ်တၢင်းၸိူဝ်းၼၼ်ႉ ယွၼ်ႉဝႃႈ ႁဝ်းတိုၵ်ႉႁႃတေၸၢမ်းမႃးတႅမ်ႈၶူတ်ႉငိုၼ်းၼႆလႄႈ ႁဝ်းလႆႈၵႂႃႇတႅမ်ႈၼႃႈၼႆႉၼေႃႈ။ ၵမ်းၼႆႉၼႆႉတႄႉ ယွၼ်ႉဝႃႈ ႁဝ်းတႅမ်ႈမႃးလႆႈတၢၼ်ႇတႃၼေႃႈလႄႈ တေၵေႃႈ တေဢမ်ႇပေႃးၵႃႈႁိုဝ်ၵွၼ်ႇၼႃႇ။ ၵႂႃႇၵမ်းၵမ်းၼႆႉၵေႃႈ ဢူဝ်ႇၶေႇ ၵေႃႈလႆႈၵွၼ်ႇၼေႃႈဝႃႈ။ ၵမ်းၼႆႉ ႁဝ်းတေၸၢမ်းၵႂႃႇတႅမ်ႈတူၺ်းထႅင်ႈ ပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈၼေႃႈ။ ၸၢမ်းၵႂႃႇတႅမ်ႈတူၺ်းထႅင်ႈ ပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈ။ ပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈ ပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈ void float ငိုၼ်းမၢၼ်ႈ ႁဝ်းဝႃႈ ဢူဝ်ႇၶေႇ ဢမ်ႇပဵၼ်ၼႃႇ ႁဝ်းသႂ်ႇဝႃႈ MYK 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 ယဝ်ႉၵေႃႈ THB MYK ၼႆႉပဵၼ်ငိုၼ်းမၢၼ်ႈ THB ၼႆႉပဵၼ်ငိုၼ်းထႆးၼႃႇ LOT float RATE rate ဢၼ်ဝႃႈၼႆႉ ဢတ်ႉတြႃႇၵၢၼ်လႅၵ်ႈပိၼ်ႇ ၼၼ်ႉၵေႃႈ ဢူဝ်ႈ လိုမ်းမႃးၼႆႉ ၸႂ်ႈ ၸႂ်ႈ ဢေႃႈၶႃႈ ဢူဝ်ႇၶေႇ ၼႃႇ လႆႈႁၼ်ၼေႃႈ။ ႁဝ်းၵေႃႈမႃးသၢင်ႈ main function ၼႆႉ ယဝ်ႉၵေႃႈ ႁဝ်းမႃးသၢင်ႈ variable မၼ်း MYK MYK ယဝ်ႉၵေႃႈ THB ယဝ်ႉၵေႃႈမႃးသၢင်ႈတူဝ် rate ၼႆႉ ၶၼ်လႅၵ်ႈငိုၼ်းၵႃႈႁိုဝ် ဢမ်ႇႁူႉတေႃႈလဵဝ်ၼေႃႈ။ ႁဝ်းဝႆႉဝႃႈ 800 တေဝႃႈၵႃႈႁိုဝ်လီ 870 870 800 760 ၼႃႇ 760 760.33 လႄႈ ယွၼ်ႉသင်လႄႈ ႁဝ်းဢမ်ႇလႆႈသႂ်ႇပႃး .33 ယွၼ်ႉဝႃႈ ႁဝ်းၸႂ်ႉ တေႇတႃႇ ႁဝ်းၸႂ်ႉ ၾလူတ်ႉ ၼႃႇ ၸႂ်ႉ ၾလူတ်ႉ။ ဢူဝ်ႇၶေႇ 760.33 ၵႃႈသင်ႁဝ်းၶႂ်ႈသႂ်ႇ 760 လၢႆၵေႃႈ ၼႂ်းတီႈၼႆႈ ႁဝ်းလၢႆႈပဵၼ်ၶိုၼ်း ဢဵၼ်း ၼႃႇ။ ဢူဝ်ႇၶေႇ ဢူဝ်ႇၶေႇ printf enter amount in MYK ႁဝ်းသႂ်ႇမျၢၼ်ႇမႃႇလႄႈ မျၢၼ်ႇမႃႇ ၸိူင်ႉၼႆၵေႃႈလႆႈ။ ဢူဝ်ႇၶေႇ သၶႅၼ်ႇဢႅပ်ႉ ယွၼ်ႉသင်လႄႈ ႁဝ်းသႂ်ႇ %f တီႈၼႆႈၼၼ်ႉတႄႉ တၢပ်ႈလၢတ်ႈဢွင်ႇၵၼ်ယဝ်ႉၼေႃႈ။ ယဝ်ႉ တေသႂ်ႇၶဝ်ႈၵႂႃႇ MYK TXB MYK มาคูณด้วย rate print percent dot 2f percent Myanmar 2 percent dot 2f XB KB ဢူဝ်ႇၶေႇ ၼႆႉတႄႉ ငၢႆႈငၢႆႈ ဢူဝ်ႇၶေႇ။ Enter amount in Myanmar ၼၼ်ႉၼႃႇ မိူၼ်ၸိူင်ႉႁဝ်းဝႃႈ ဢၼ်ၼႆႉ မိူဝ်ႈၵႆႈၼႆႉ ႁဝ်းၼပ်ႉႁူဝ်ၽၼ်းမၼ်းၼႆႉၼႃႇ တီႈတႄႉၼႆႉၼႃႇ မၼ်းဢမ်ႇပေႃးတေမႅၼ်ႈလီလီၼႆႉ ႁဝ်းလူဝ်ႇလႆႈၼပ်ႉပဵၼ် ႁဝ်းလူဝ်ႇလႆႈၼပ်ႉပဵၼ်ႁူဝ်ဝၢတ်ႇမၼ်းၼေႃႈ ၸႅတ်ႈမၼ်းၼေႃႈဝႃႈတေႃႈ တေဝႃႈၸိူင်ႉႁိုဝ် rate number 2 ၵႃႈႁိုဝ် the current value of 1 MMK MMK ၼေႃႈ ႁဝ်းၸႂ်ႉ MMK ဢဝ်တေလီၵႂႃႇ မၼ်းတေလႆႈငၢႆႈဢိတ်း ဢူဝ်ႇၶေႇ ဢမ်ႇႁူႉၼႃႇ ပေႃးပဵၼ်ၼႂ်းဝႅပ်ႉသၢႆႉၼႆႉ တေလႅပ်ႈလႆႈယူႇၼႃႇ။ ၵူၺ်းၵႃႈ သင်ပဵၼ်လႆႈတႄႉ တႅမ်ႈလိၵ်ႈဢင်းၵိတ်ႉၼႆႉဢဝ်လီ၊ ပေႃးတႅမ်ႈလိၵ်ႈတႆး ၵူဝ်မၼ်းဢိူဝ်ႇရိူဝ်ႇၵႅင်ႈၵွၼ်ႇ ဢမ်ႇၸႂ်ႈယင်း။ The current value of 1 MMK is ၼႆႉၼႃႇ 1 ပျႃးငိုၼ်းမၢၼ်ႈ လႆႈငိုၼ်းထႆး 0.20 ဝႃႈၼႃႇ။ ဢူဝ်ႇၶေႇ ႁဝ်းဢဝ်ၼႆႉ ပဵၼ်ၸိူင်ႉၼႆ ႁဝ်းဢဝ်ၼႆႉမႃးၼပ်ႉဢဝ်။ ဢၼ်ၼႆႉၼႆႉ ႁဝ်းဢဝ် ဢၼ်ၼႆႉၼႆႉ ယွၼ်ႉဝႃႈမၼ်းၼပ်ႉႁူဝ်ႁဵင်ၼႃႇ၊ ဢၼ်ၼႆႉ ႁဝ်းတေၼပ်ႉႁူဝ်ပျႃးမၼ်းဢဝ်။ ဢူဝ်ႇၶေႇ မႄႈလၢၼ်ႉၶိုၼ်ႈၼႃႇ။ Enter amount in Myanmar ၼႃႇ။ ၵမ်းၼႆႉ ႁဝ်းတေဢဝ်ငိုၼ်းမၢၼ်ႈ 1,500 ငိုၼ်း မိူဝ်ႈ ၵမ်းလူး မိူဝ်ႈၵႆႈၼႆႉ ၵႃႈႁိုဝ်ၵေႃႈ ၶၼ်ငိုၼ်း ၵႃႈႁိုဝ်ၵေႃႈၼႆႉ 800 ၵႃႈႁိုဝ်ၵေႃႈၼၼ်ႉ တေႃႇ 1,000 ၼႆႉ 800 700 ႁဝ်းၵေႃႈလိုမ်းၼႆႉ 760 ၼေႃႈ။ ဢူဝ်ႇၶေႇ 760 ႁဝ်းတေဢဝ်ငိုၼ်း ဢမ်ႇၸႂ်ႈလႄႈ ႁဝ်းတေဢဝ် 100,000 100,000 ငိုၼ်းမၢၼ်ႈ တိတ်း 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 1,000 10,000 100,000 100,000 ငိုၼ်းမၢၼ်ႈ တေလႆႈၵႃႈႁိုဝ်။ 100,000 ငိုၼ်းမၢၼ်ႈ equal to 2,000 ငိုၼ်းထႆး။ ဢၼ်ၼၼ်ႉၼႆႉ မၼ်းပဵၼ်ၶၼ်လႅၵ်ႈငိုၼ်း ဢၼ်ႁဝ်းၸႂ်ႉ ဢၼ်ပိူၼ်ႈၸႂ်ႉၵႃႈၼၼ်ႉၼႃႇ။ To buy five Myanmar kyat ဢၼ်ၼၼ်ႉၼႆႉ မၼ်းပဵၼ် ဢေႃႈ it was cost you ဢၼ်ၼႆႉႁႃႉတေႃႈ။ ယႃႇ မိူဝ်ႈၵႆႈၼၼ်ႉ မၼ်းပဵၼ်ၶၼ်ငိုၼ်း ဢၼ်ႁဝ်းလႅၵ်ႈၸွမ်း ဢီႈသင်ၼႆႉ ၸတ်းၸိူဝ်းၼၼ်ႉယူႇၼၼ်ႉထႃႈ။ ပေႃးပဵၼ်ၶၼ်ငိုၼ်း ဢၼ်ႁဝ်းမႃးလႅၵ်ႈၸွမ်း ဢၼ်ၼႆႉတႄႉၵေႃႈ တေလႆႈပဵၼ်ၸိူင်ႉၼႆၼႃႇ။ ၼၼ်ႉၼေႃႈ ပိူၼ်ႈတေမႃးၵိၼ်ၵႃႈႁူဝ်ၵႃႈႁၢင်ၵႂႃႇဢိတ်း။ ဢဝ် ပဵၼ်သင်လႃႇ လိုမ်းဢၼ်ၼႆႉ တင်ႈလိုမ်းဢၼ်ႁဝ်းၼႆႉၵေႃႈ ဢူဝ်ႇၶေႇ တိတ်း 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 8,000 ပႆႇၸႂ်ႈ မၼ်းတေၼပ်ႉယၢပ်ႇဢိတ်းဢိတ်းၼေႃႈ။ ႁဝ်းတေဢဝ်ၸိူင်ႉႁိုဝ်လီ ဢဝ် US ဝႃႈ ဝႃႈၼႆၵေႃႈ မၼ်းတေငၢႆႈလီဢိတ်း ၼေႃႈ US to Thai baht US to Thai baht 3.55 ဢၼ်ၼႆႉမႃး ႁဵတ်းၼႆဢဝ်လီ ႁဵတ်းၼႆဢဝ် မၼ်းတေလီဢိတ်း USD ဢၼ်ၼႆႉၵေႃႈ ပရူဝ်ႇၵရႅမ်ႇလႅၵ်ႈငိုၼ်းၼၼ်ႉၼႃႇ ပရူဝ်ႇၵရႅမ်ႇလႅၵ်ႈငိုၼ်း ဢူဝ်ႇၶေႇ ဢၼ်ၼႆႉမၼ်းတေလီ မိူဝ်ႈၵႆႈၼႆႉမၼ်းမႅၼ်ႈ ၸွမ်းၶၼ်ငိုၼ်းလႅၵ်ႈ ဢၼ်ၶၼ်ငိုၼ်း GDP မၼ်းတႄႉတႄႉလႄႈ တင်းၶၼ်ငိုၼ်းတၢင်းၼႆႉ ၸပ်းမၼ်းမိူၼ်ၵၼ်။ ဢူဝ်ႇၶေႇ မၼ်းပိူင်ႈၵၼ်ၼႆႉၼေႃႈ လႄႈၵႃႈႁဵတ်းၼႆ ပိူင်ႈၵၼ်ၼမ် ပဵၼ်ၼင်ႇ ႁဝ်းဝႆႉဝႃႈ ဢၼ်ၼႆႉ USD ဢူဝ်ႇၶေႇ သႂ်ႇငိုၼ်းတေႃႇလႃႇလႄႈ ႁဝ်းဝႃႈ တေႃႇလႃႇ 50 ဝၢတ်ႇ 50 တေႃႇလႃႇ ႁိူၺ်း entry amount in Myanmar ႁိုဝ်ၸႂ်ႈ ဢူဝ်ႇၶေႇ ၸိူင်ႉၼႆဢႃႇ 50 တေႃႇလႃႇ ႁဝ်းတေလႅၵ်ႈပဵၼ်ငိုၼ်းထႆးၼေႃႈ တေလႆႈၵႃႈႁိုဝ် တေလႆႈငိုၼ်းထႆး 1,675 50 သတၢင်ႇ ဢၼ်ၼၼ်ႉၼႃႇ။ ၸိူင်ႉၼႆ ဢူဝ်ႇၶေႇ ထုၵ်ႇတွင်ႉ ၸိူင်ႉၼႆဝႃႈ။ ၸွင်ႇမီးၽႂ်လၢၼ်ႉၵၼ်လႆႈၵူႈၵေႃႉၼႆႉ။ ၸွင်ႇမီးၽႂ်ဢိူဝ်ႈလိူဝ်ၽွင်ႈ ၽႂ်လၢၼ်ႉလႆႈယုၵ်ႉမိုဝ်းမႃး ၵွၼ်ႇလႅင်း ဢူဝ်ႇၶေႇၶႃႈ။ ဢေႃႈ ႁဝ်းဢမ်ႇပႆႇလႆႈ ဢေႃႈ ၼၼ်ႉသူင်ႇပၼ်ၼႂ်း ၶျႅတ်ႉပွၵ်ႉၼႆႉယဝ်ႉ သူင်ႇဢဝ်ဝႃႈ လႆႈသူင်ႇယဝ်ႉ။ တိုၵ်ႉလႆႈၵေႃႉၵႃႈၼႆႉၼေႃႈ။ ဢူဝ်ႇၶေႇ။ ၸၢႆးၼုမ်ႇ ဢူဝ်ႇၶေႇ ၸၢႆးၵွၼ်ႇ ၸၢႆးၵွၼ်ႇ ပႆႇယဝ်ႉၼေႃႈ၊ ၸၢႆးသု ၶမ်းဝိမလ ဝၼိတႃႇ ဢူဝ်ႇၶေႇ ယဝ်ႉ ပႆႇယဝ်ႉ ပႆႇယဝ်ႉ။ ပေႃးလၢၼ်ႉယဝ်ႉ မၼ်းတေလႆႈ ဢွၵ်ႇမႃးပၼ်ၸိူင်ႉၼႆ ၼႃႇ မိူၼ်ၸိူင်ႉ 50 တေႃႇလႃႇ 50 တေႃႇလႃႇၼႆႉ လႆႈငိုၼ်းထႆးၵႃႈႁိုဝ်၊ လႆႈငိုၼ်းထႆး 1,675 1,675 ဝၢတ်ႇ 50 သတၢင်ႇ တေလႆႈဢွၵ်ႇမႃးၸိူင်ႉၼႆ။ ဢေႃႈၶႃႈ ဢေႃႈၶႃႈ သျႄးမႃးလႆႈဢေႃႈၶႃႈ ၸဝ်ႈၶူး ပဵၼ်ၼင်ႇ segmentation fault ၸဝ်ႈၶူးသႂ်ႇဢၼ်ၼၼ်ႉ မၼ်းၼၼ်ႉ ရီႇထိူၼ်းၼၼ်ႉၼႃႇ ၸဝ်ႈၶူးလူဝ်ႇႁႂ်ႈမၼ်းမႅၼ်ႈၵၼ်တင်းထႅဝ် ပရိၼ်ႉ ၾင်းသျိၼ်ႇမၼ်းၼၼ်ႉၶႃႈၼႃႇ။ တီႈထႅဝ်မၢႆ 16 ၸဝ်ႈၶူးဢဝ်ၼူၸဝ်ႈၶူးၵႂႃႇဝၢင်းတီႈထႅဝ်မၢႆ 16 ၽၢႆႇတၢင်းၼႃႈ ရီႇထိူၼ်း RE ၼၼ်ႉၼႆႉ ႁဝ်းၵေႃႈ ၼဵၵ်း သပိၵ်ႉပႃး ပၼ်ၵမ်းၶႃႈလူး။ ၸွင်ႇလႆႈၼႆၶႃႈၼႆႉ တီႈၶႃႈၼႆႉ ၼႃႈၸေႃးၸဝ်ႈၶူးဢမ်ႇတူင်ႉထႅင်ႈၼႆႉ လႅင်းၼႆႉၶႃႈ ဢမ်ႇၶႅမ်ႉမႃးၶႃႈ ထႅင်ႈၼႆႉ။ ယင်းတိုၵ်ႉဢွၵ်ႇမႃးဝႃႈၼႆဝႃႈ FLOAT float USDTXB float 3.55 enter USD percent F ၼၼ်ႉၼႆႉ တီႈယူႇ တီႈ MMK ၼၼ်ႉၼႃႇ တီႈ MMK ၼၼ်ႉ ၸဝ်ႈၶူးၶိုၼ်းမႄးသႂ်ႇဝႃႈ USD ၼႆႉ ယွၼ်ႉဝႃႈၶၼ်ငိုၼ်းမၢၼ်ႈၼႆႉ မၼ်းဢမ်ႇမိူၼ်ၵၼ် မၼ်း ပေႃးပဵၼ်ငိုၼ်းထႆး ငိုၼ်းတေႃႇလႃႇ မၼ်းၼပ်ႉငၢႆႈ။ MMK တီႈထႅဝ်မၢႆ 11 ၸဝ်ႈၶူးၶိုၼ်းမႄးလၢႆႈသႂ်ႇပဵၼ် USD ၼႆႉ လၢႆဝႃႈ USD ဢူဝ်ႇၶေႇ လႄႈယဝ်ႉၵေႃႈ USD ၶုၼ်တူၺ်း ရဵတ်ႉ ၵဵပ်းဝႆႉၼႂ်း TXB USD %.2F TXB USD TXB ရီႇထိူၼ်း 0 ဢူဝ်ႇၶေႇ ၸဝ်ႈၶူးမႄးလၢၼ်ႉလႆႈလူးၵမ်းၼႆႉ။ ၸွင်ႇလႆႈ segmentation 4 10 မူင်း ၵေႃႈႁိုဝ် 10 မူင်းၵေႃႈထူဝ်း ဢမ်ႇပႆႇၵႂႃႇဝႃႈ ၶမ်ႈၼႆႉတႄႉ ဢဝ်ၼႆႉယဝ်ႉယဝ်ႉ ၸိူဝ်းၼႆႉယဝ်ႉယဝ်ႉ ဢမ်ႇပဵၼ်ၼင်ႇ ၶမ်ႈပုၵ်ႈမႃး ႁဝ်းၵႆႉၵႂႃႇသလၢႆႉမၼ်း ၼႆၵေႃႈ ၵႂႃႇပႃးဢၼ်ၼၼ်ႉမၼ်းထႅင်ႈဢိတ်း မိူဝ်ႈၵႆႈၼႆႉသမ်ႉမၼ်း ႁဝ်းဢမ်ႇလႆႈမႃးသပ်းလႅင်းၸႂ်ၼေႃႈ၊ ႁဝ်းလႆႈမႃးသပ်းလႅင်းၼၼ်ႉၼႃႇ၊ လႆႈမႃးသပ်းလႅင်းၼႆ ၸိူင်ႉၼၼ်ၼႆ လႆႈဢဝ်ၶၢဝ်းယၢမ်းၵႂႃႇပႅတ်ႈဢိတ်း ၵေႃႈဢမ်ႇပဵၼ်ၼင်ႇ ဢဝ်ယဝ်ႉယဝ်ႉလႆႈယူႇ။ ၸဝ်ႈၶူးသျႄးၵွင်ႈၼႃႈမႃးလႆႈ ဢူဝ်ႇၶေႇ။ သျႄးမႃးၶႃႈလႄႈ။ ပေႃးလႆႈၵူႈၵေႃႉၵေႃႈ ဢဝ်မိုဝ်းလူင်းလႆႈဢွင်ႇၵွၼ်ႇၼႃႇဝႃႈ။ ဢဝ်မိုဝ်းလူင်းလႆႈၵူႈၵေႃႉ။ ၸဝ်ႈၶူးၵွပ်ႉပီႇဢဝ်ၶူတ်ႉဢၼ်ၼႆႉ ယဝ်ႉၵေႃႈ ရီႇလူတ်ႇၼႃႈဝႅပ်ႉၸဝ်ႈၶူးတူၺ်းၶႃႈလူး။ ရီႇလူတ်ႇၼႃႈဝႅပ်ႉၸဝ်ႈၶူး ယဝ်ႉၶိုၼ်းမႄးဢဝ်ၶူတ်ႉၼႆႉ ဝၢင်းသႂ်ႇၶိုၼ်း ၼႂ်းၼႃႈဝႅပ်ႉၼႆႉ ယဝ်ႉၵေႃႈ မႄးလၢၼ်ႉမႂ်ႇတူၺ်းၶႃႈလူး ၸွင်ႇလႆႈၼႆႉ။ ၶႃႈထၢင်ႇၼႆႉ ဢၼ်ၼႆႉ မၼ်းတေလႆႈမီးပၼ်ႁႃတီႈၼႅတ်ႉယူႇဝႃႈ သႅၵ်ႉမႅၼ်ႇထေးသျိၼ်း 4 ၼႆႉ ၸွင်ႇလႆႈဢမ်ႇႁူႉ။ ၼႆႉၵေႃႈ သႅၵ်ႉမႅၼ်ႇထေးသျိၼ်း 4 ၼႆႉ ၸဵၵ်ႉမိူၼ်ၵဝ်ႇဝႃႈ။ တီႈၼႆႈၼႆႉ မႃးတူၺ်းၶူတ်ႉၼႆႉ တမ်းႁၼ်ၽိတ်းဢွင်ႇၵၼ်လူးၼႆႉ။ ဢေႃႈ ၵမ်း ၶႃႈတေဢဝ်ၶူတ်ႉၶႃႈၼႆႉ ပၼ်ၵႂႃႇၸဝ်ႈၶူးတူၺ်း ၸဝ်ႈၶူးၸၢမ်းလၢၼ်ႉတူၺ်းလူး။ ပေႃးဝႃႈၶူတ်ႉဢၼ်ၼႆႉၵေႃႈ မၼ်းယင်းတိုၵ်ႉမိူၼ်ၵဝ်ႇၵေႃႈ မၼ်းတေမီးပၼ်ႁႃသေလွင်ႈလွင်ႈၼႂ်းၼၼ်ႉ မၼ်းလႅပ်ႈၵဵဝ်ႇတီႈၶူတ်ႉႁဝ်း။ သူင်ႇၵႂႃႇၶႃႈ ၼႂ်းၶျႅတ်ႉပွၵ်ႉၼႃႇ ၵွပ်ႉပီႇ ၸၢမ်းလၢၼ်ႉတူၺ်းလူး။ ၸွင်ႇလႆႈယူႇၼႆႉ။ လႆႈဝႃႈ။ ပေႃးၼၼ်ၼႆ ပွင်ႇဝႃႈ ၶူတ်ႉတီႈၸဝ်ႈၶူးမႃးၵႆႉ တေလႆႈၽိတ်းဝႆႉသေလွင်ႈလွင်ႈထႅင်ႈၼႆၼႃႇ။ ဢေႃႈၶႃႈ ဢူဝ်ႇၶေႇ ၶမ်ႈၼႆႉတႄႉၵေႃႈ ၵႃႈၼႆႉၵႂႃႇၵွၼ်ႇဢဝ်ဝႃႈ။ 10 မူင်းၵေႃႈတဵမ်ဢႃႈ။ ပေႃးၶမ်ႈပုၵ်ႈမႃး ႁဝ်းၵေႃႈၵႂႃႇသလၢႆႉထႅင်ႈဢေႃႈ၊ ယဝ်ႉၵေႃႈ ႁဝ်းတေၵႂႃႇတႅမ်ႈၶူတ်ႉပႃးထႅင်ႈဢေႃႈၼေႃႈ။ ဢေႃႈၶႃႈ ပေႃးၼၼ်ၵေႃႈ ၸွင်ႇပေႃးမီးၶำถาม ၵဵဝ်ႇၵပ်းၼႂ်းလွင်ႈၸိူဝ်းၼႆႉထႅင်ႈၽွင်ႈ၊ ပေႃးမီးၵေႃႈထၢမ်လႆႈယူႇ။ မီးၼေႃႈ။ ဢူဝ်ႇၶေႇ။ ဢေႃႈၶႃႈ ၸၢႆးၼုမ်ႇမႃးၸိူင်ႉႁိုဝ်။ တီႈၼႂ်းသၵႅၼ်ႇဢႅပ်ႉ တေႇတႃႇထၢႆႉ ဢၼ်ႁဝ်းၸႂ်ႉပိူဝ်ႇသႅၼ်ႉဢႅပ်ႉၸိူဝ်းၼၼ်ႉၼႃႇ တူဝ်သၵႅၼ်ႇဢႅပ်ႉၼႆႉ မၼ်းပဵၼ်ၾၢင်ႉသျၢၼ်ႇ ဢၼ်တႃႇတေႁပ်ႉဢဝ်ၶေႃႈမုၼ်း ဢိၼ်ႇပုတ်ႉမၼ်း ၶဝ်ႈမႃးၵဵပ်းဝႆႉၼႂ်းမႅမ်ႇမူဝ်ႇရီႇၼၼ်ႉၼႃႇ။ ပရိၼ်ႉဢႅပ်ႉ ႁဝ်းဢဝ်မွၵ်ႉၵႂႃႇဝၢင်းတၢင်ႇတီႈ။ သျႄးမႃးလႆႈလူး ႁဝ်းပႆႇပွင်ႇၸႂ်လီ။ ဢေႃႈ မၢႆထိုင်ၸိူင်ႉၼၼ်ၼႃႇ။ ၵေႃႈလႆႈယူႇၵူၺ်း။ ၵူၺ်းၵႃႈ မၼ်းတေၸၢင်ႈႁဵတ်းၵၢၼ်ၽိတ်းပိူင်ၼၼ်ႉၼႃႇၼႃႇ။ မိူၼ်ၸိူင်ႉႁဝ်းဝႃႈ ပိူင်တႅၵ်ႈမၼ်းၼေႃႈ သၵႅၼ်ႇဢႅပ်ႉၼႆႉ တေႃႈလဵဝ်ၼႆႉ မၼ်းယူႇတီႈထႅဝ် 41 ၼႆႉ ဢမ်ႇၸႂ်ႈဢႃႈ။ မၼ်းယူႇတီႈထႅဝ်ထီႉ 11 ၼႆႉ။ ၵမ်းၼႆႉ သင်ဝႃႈႁဝ်းဢဝ်မႃးဝၢင်းတီႈထႅဝ်ထီႉ 16 ၼၼ်ႉၼႆလႄႈ ႁဝ်းမႃးဝၢင်းတီႈထႅဝ်ထီႉ 16 ၼၼ်ႉ ၶူတ်ႉၼႆႉ ပေႃးဝႃႈမၼ်းလၢၼ်ႉၼႃႇ ပေႃးဝႃႈမၼ်းလၢၼ်ႉ မၼ်းၵေႃႈတေလၢၼ်ႉလူင်းမႃးၸွမ်းသီႇၶွႅၼ်ႉ ၸွမ်းလမ်းတပ်ႉမၼ်းၼႃႇ။ ပေႃးဝႃႈ 1 2 3 4 5 6 ၼႆၵေႃႈ မၼ်းၵေႃႈတေလူင်းဢႃႈ 1 2 3 4 5 6 ၵူၺ်း ၸိူင်ႉၼၼ်ၼႃႇ။ မၼ်းဢမ်ႇၸႂ်ႈဝႃႈ မၼ်းတေလၢၼ်ႉၵႂႃႇတီႈထႅဝ်မၢႆ 3 ယဝ်ႉ မႃးလၢၼ်ႉတီႈထႅဝ်မၢႆ 6 ၸိူင်ႉၼၼ် ဢမ်ႇၸႂ်ႈၼႃႇ။ ပေႃးဝႃႈၼႂ်းပလွၵ်ႉၾၢင်ႉသျိၼ်ႇႁဝ်းၼၼ်ႉၼႃႇ မိူၼ်ၸိူင်ႉဝႃႈ တီႈၼႆႈၼႆႉ မဵၼ်းၾၢင်ႉသျိၼ်ႇ မဵၼ်းပလွၵ်ႉႁဝ်းၼႆႉ မၼ်းတေယူႇတီႈထႅဝ်မၢႆ 4 တေႃႇထိုင်တီႈထႅဝ်မၢႆ 25 ၸႂ်ႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၼႂ်းၼႆႉၼႆႉ မၼ်းတေလၢၼ်ႉမႃးတင်ႈတႄႇတီႈထႅဝ်မၢႆ 4 ၼႆႉ လၢၼ်ႉ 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 လၢၼ်ႉမႃး ႁၼ်ႉတေႃႇပေႃးထိုင်တီႈထႅဝ်မၢႆ 25။ ၵူၺ်းၵႃႈ သင်ဝႃႈ ၼႂ်းၶူတ်ႉႁဝ်းၼႆႉ မၼ်းတေမီး ၼႂ်းလဝၢင်ႇထႅဝ်ထီႉ 4 တေႃႇထိုင်ထႅဝ် 25 ၼႆႉ သင်ဝႃႈမၼ်းမီးဢႅပ်ႉ သင်ဝႃႈမၼ်းမီးၶွၼ်ႇတီႇသျိၼ်ႇ ဢီႈသင်ၸိူဝ်းၼႆႉမႃးၵဵဝ်ႇၶွင်ႈၼႆၸိုင် ပေႃးပဵၼ်ၸိူင်ႉၼၼ် မၼ်းတေၵႂႃႇႁဵတ်းၵၢၼ်ၼႂ်းၼၼ်ႉၼႆၵွၼ်ႇ ပေႃးမၼ်းၸင်ႇၵွႆႈဢွၵ်ႇမႃး ၼႂ်းထႅဝ်သီႇထႅဝ်ထႅဝ်ၸိူဝ်းၼၼ်ႉယဝ်ႉ ၸင်ႇၵွႆႈမႃးတေႃႇထႅင်ႈၸိူင်ႉၼႆၼႃႇ။ တေႃႈလဵဝ်ၼႆႉ ယွၼ်ႉဝႃႈၼႂ်းၶူတ်ႉႁဝ်းဢၼ်ၼႆႉၼႆႉ မၼ်းမီးၶွၼ်ႇတီႇသျိၼ်ႇၸိူင်ႉၼၼ်ၼႆလႄႈ မၼ်းၵေႃႈတေႁဵတ်းၵၢၼ်တေတမ်းလူင်းၵႂႃႇ သီႇၶွႅၼ်ႉ တမ်းလူင်းၵႂႃႇၸွမ်းလမ်တပ်ႉမၼ်းၸိူင်ႉၼၼ်ၼႃႇ။ တေလူင်းၵႂႃႇၸိူင်ႉၼၼ်။ ပေႃးဝႃႈတီႈၼႆႈၼႆႉ ထႅဝ်ထီႉ 11 ၼႆႉ သင်ႁဝ်းၶၢႆႉမႃးထႅဝ်ထီႉ 16 ၼႆႉၼႆၸိုင် မၼ်းတေၸၢင်ႈဢိူဝ်ႇရႃႇ မၼ်းတေၸၢင်ႈဢိူဝ်ႇရႃႇလႆႈၸိူင်ႉႁိုဝ် မၼ်းတေမႃး enter the amount in USD ယဝ်ႉၵေႃႈ ႁဝ်းတမ်ႇပႆႇလႆႈတၼ်း ဢိၼ်ႇပုတ်ႉ ၶဝ်ႈၵႂႃႇ ၵမ်းၼႆႉ ၶူတ်ႉႁဝ်း မၼ်းတေၸၢင်ႈဢဝ်ၶႃႈ USD လႄႈတင်း ရဵတ်ႉ ၼႆႉ ဢဝ်မႃးၶုၼ်းၵၼ်။ တေၸၢင်ႈဢဝ် ဝႄးလ်ယူႇ တီႈဢၼ်မီးၼႂ်းတူဝ် USD လႄႈတင်း ရဵတ်ႉ ၼႆႉ ဢဝ်မႃးၶုၼ်းၵၼ် လူၺ်ႈတီႈႁဝ်းတမ်ႇပႆႇလႆႈသူင်ႇၶႃႈ ဢိၼ်ႇပုတ်ႉ မၼ်းၶဝ်ႈမႃးၼႃႇ။ ယဝ်ႉၵေႃႈ တေၵဵပ်းသႂ်ႇဝႆႉၼႂ်း TXB။ မိူဝ်ႈၽွင်းယၢမ်းၼႆႉ ယွၼ်ႉဝႃႈၼႂ်း USD ၼႆႉ မၼ်းဢမ်ႇပႆႇမီး ဝႄးလ်ယူႇ ဢီႈသင်မၼ်းၼႆလႄႈ ပေႃးမိူဝ်ႈမႃးၶုၼ်းၵၼ်ၸိူင်ႉၼၼ် မၼ်းတေၸၢင်ႈ ဢိူဝ်ႇရႃႇ ၶွမ်းႁဝ်း။ မိူၼ်ၸိူင်ႉဝႃႈ မီးၵူၼ်းသၢမ်ၵေႃႉ ၵူၼ်းသၢမ်ၵေႃႉ ၵူၼ်းတႃႇၵွင်ႉလၢတ်ႈဝႃႈ ဢဝ်တႅင်တမ်ႇပူႇၼႂ်းမိုဝ်းမႂ်း ပၼ်ၵႂႃႇဢၢႆႈတၢင်းၼၼ်ႉလႄႈၼႆ။ ၵမ်းၼႆႉ လိူၵ်ႈလိူၵ်ႈ တႅင်တမ်ႇပူႇ တေဢမ်ႇပႆႇမီးၼႂ်းမိုဝ်းဢၢႆႈၼၼ်ႉ ဢၢႆႈႁဝ်းတေႁဵတ်းၸိူင်ႉႁိုဝ် ပၼ်ၵႂႃႇဢၢႆႈၵေႃႉတၢင်းၼၼ်ႉၼႃႇၼႆ မၼ်းၸၢင်ႈပၼ်ၼၼ်ႉၼႃႇ မၼ်းတေၸၢင်ႈ ဢိူဝ်ႇရႃႇ။ ၸမ်ဝၢင်းလႆႈလႄႈ ႁႅင်းၵႂႃႇ မၼ်းတေၸၢင်ႈ ဢိူဝ်ႇရႃႇ ၼႆၼႃႇ။ ႁဝ်းၵေႃႈဢမ်ႇပႆႇႁူႉတူၺ်း ႁဝ်းၵေႃႈဢမ်ႇပႆႇၼႄႉၸႂ်လီဝႃႈ မၼ်းတေ ဢိူဝ်ႇရႃႇ ၼႃႇ။ ၵူၺ်းၵႃႈ မၼ်းတေၸၢင်ႈ ဢိူဝ်ႇရႃႇ ယဝ်ႉၵေႃႈ ဢမ်ႇထုၵ်ႇလီလႆႈႁဵတ်းၼႃႇ ၸိူင်ႉၼႆ။ ဢမ်ႇထုၵ်ႇလီလႆႈႁဵတ်း။ မိူဝ်ႈႁဝ်းတေလပ်ႉ ဢိၼ်ႇပုတ်ႉ တီႈၼႆႈၵေႃႈ ႁဝ်းတေလႆႈသႂ်ႇ ဢိၼ်ႇပုတ်ႉ တီႈၼႆႈၵူၺ်း။ ဢေႃႈၶႃႈ ၸိူင်ႉၼႆ ၸွင်ႇမီးထႅင်ႈၼႆႉ မႃးဝႃႈ။ ဢေႃႈ ဢိူဝ်ႈ ၼၼ်ႉ ၼၼ်ႉၼႃႇ မၼ်းတေၸၢင်ႈ ဢိူဝ်ႇရႃႇ မၼ်းပေႃးထုၵ်ႇမႅၼ်ႈၼၼ်ႉၼႃႇ ဝၢင်းဝႆႉတီႈၼႆႈၼၼ်ႉၼႃႇဝႃႈ မၼ်းထုၵ်ႇမႅၼ်ႈ။ ပေႃးမိူၼ်ၸိူင်ႉႁဝ်းတေၵဵပ်းၶႃႈ ဢေႃႈ ဢိူဝ်ႈ ၼၼ်ႉၵႃႈ ၼၼ်ႉလႄႈ ဢိူဝ်ႈ ဢိူဝ်ႈ ၸၢႆးၼုမ်ႇၼႆႉတႄႉ ဢိူဝ်ႈ ၸၢႆးၼုမ်ႇၼႆႉတႄႉ ၵျႃႉတႄႉ ဢိူဝ်ႈ ၵေႃႈလီယူႇၼႃႇ။ ႁဝ်းလႆႈႁဵၼ်းႁူႉမႃးဢိတ်းၼိုင်ႈ ႁဝ်းဝႃႈ ၽိုၵ်းႁဵတ်းတူၺ်းလၢႆလၢႆလၢႆးၼႃႇ မၼ်းၵေႃႈလီယူႇၼႃႇ။ လီယူႇၵူၺ်းၵွၼ်ႇ။ ၵႄႈႁဝ်းၵေႃႈထုၵ်ႇလီလႆႈဝၢင်းၸွမ်းၼင်ႇၶူင်းသၢင်ႈ ႁႂ်ႈမႅၼ်ႈမႅၼ်ႈၸိူင်ႉၼႆၼၼ်ႉၼႃႇ။ မၢင်ပွၵ်ႈၼႆႉ ပဵၵ်ႉသမ်ႉဝႃႈ ႁဝ်းဝၢင်းဢမ်ႇမႅၼ်ႈၶူင်းသၢင်ႈၵေႃႈ ၸၢင်ႈႁဵတ်းၵၢၼ်လႆႈၵွၼ်ႇ။ ၵူၺ်းၵႃႈ မိူဝ်ႈၶူတ်ႉႁဝ်းၼမ်ၶိုၼ်ႈမႃး ဢီႈသင်ႁဝ်းၼမ်ၶိုၼ်ႈမႃးၸိူင်ႉၼၼ် မၼ်းတေၸၢင်ႈတူၺ်းသပ်းသူၼ်ၵၼ် တေၸၢင်ႈယုင်ႈယၢင်ႈ။ ဢေႃႈၶႃႈ ၸွင်ႇၽႂ်မီးၶမ်းထၢမ်ထႅင်ႈ ၵဵဝ်ႇၵပ်းပႃးလွင်ႈၸိူဝ်းၼႆႉ။ မီးဢဝ်ၵၼ်ယဝ်ႉၼေႃႈ။ ဢူဝ်ႇၶေႇ ပေႃးဢမ်ႇမီးယဝ်ႉၵေႃႈ တေၵိုတ်းသလၢႆႉၼႆႉ။